မိူဝ်ႈၵူႈဝၼ်းၼေႃႈ ပဵၼ်ၵျေးၸူးတၢင်းႁၵ်ႉၶွင်ၽြႃးပဵၼ်ၸဝ်ႈ။ ၼႂ်းၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈတႄႉဝႃႈ ၸဝ်ႈယေႇသုလႆႈထၢမ်တီႈတပႄးမၼ်းၸဝ်ႈဝႆႉဝႃႈ သူထၢင်ႇၵဝ်ပဵၼ်ၽူႈလႂ် ၼႆၶႃႈဢေႃႈ။ တီႈႁဝ်းၶႃႈၼႆႉၶႃႈလူး ႁဝ်းၶႃႈ ပီႈၼွင်ႉၵူႈၵေႃႉ ထၢင်ႇၸဝ်ႈယေႇသုပဵၼ်ၽႂ်ၶႃႈ။ သိမုၼ်ႇပေႇတရုတႄႉ လၢတ်ႈဝႃႈ ၸဝ်ႈႁဝ်းပဵၼ်ၸဝ်ႈၶရိတ်ႉ လုၵ်ႈၽြႃးပဵၼ်ၸဝ်ႈ ၼႆၶႃႈဢေႃႈ။ ႁႃႇလေႇလုယႃႇၶႃႈ။ ၵေႃႈယွၼ်းႁႂ်ႈပီႈၼွင်ႉ ဢွၼ်ၵၼ်လုၵ်ႉၸုၵ်း ႁဝ်းၶႃႈတေၵူႈၵၢႆႇဝႆႈသႃၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ သူးတွင်းၸွမ်းၵၼ်ၶႃႈၼေႃႈ။ ဢူဝ်ႈ ႁႃႇလေႇလုယႃႇ ၵျေးၸူးၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ တီႈပၼ်ႁႂ်ႈဢသၢၵ်ႈၶွင်ႁဝ်းၶႃႈလႆႈလိပ်း လႄႈ ပၼ်ႁႂ်ႈႁဝ်းၶႃႈပီႈၼွင်ႉ လႆႈမႃးယူႇတေႃႇၼႃႈၸဝ်ႈႁဝ်း ၼႂ်းဝၼ်းမိူဝ်ႈၼႆႉ ပဵၼ်ၵျေးၸူးဢၼ်ယႂ်ႇၼႃႇ ၽြႃးပဵၼ်ၸဝ်ႈတီႈၶႃႈ။ ႁဝ်းၶႃႈ တၢင်ႇၵျေးၸူးၸဝ်ႈႁဝ်း ဢမ်ႇသုတ်းဢမ်ႇသဵင်ႈတီႈၶႃႈ။ ဝၼ်းမိူဝ်ႈၼႆႉ တင်းဝၼ်း ႁႂ်ႈၽြႃးပဵၼ်ၸဝ်ႈၶႃႈ ဢွၼ်ႁူဝ်ၼႄတၢင်းႁဝ်းၶႃႈသေၵမ်း။ ယွၼ်းဝိၺိၺ်ႇမူတ်းၸၢင်ႇၸဝ်ႈၶႃႈ သွၼ်းလေႃႇၼိူဝ်ႁဝ်းၶႃႈ ပီႈၼွင်ႉၵူႈၵေႃႉသေၵမ်းၶႃႈ ၽြႃးပဵၼ်ၸဝ်ႈၶႃႈ။ ဢိင်ပိုင်ႈဢၵူဝ် ယွၼ်းဢဝ်ဢၶိင်ႇၶၢဝ်းယၢမ်းၼႆႉ ၽၢၵ်ႇဝႆႉတီႈၸဝ်ႈႁဝ်း ယွၼ်းသူးၼႂ်းၸိုဝ်ႈသဵင်ၸဝ်ႈယေႇသုတီႈၶႃႈဢေႃႈ။ ဢႃႇမဵၼ်ႇ။ ႁႃႇလေႇလုယႃႇၶႃႈ။ ၶေႃၸႂ်ယွၼ်းၸဝ်ႈၶႃႈ။ ႁႃႇလေႇလုယႃႇ ဢူဝ်ႈ ႁႃႇလေႇလုယႃႇ။ ယွင်ႈယေႃးၽြႃး ႁႃႇလေႇလုယႃႇ ဢူဝ်ႈ ယွင်ႈယေႃးၽြႃး ႁႃႇလေႇလုယႃႇ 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 ႁႃႇလေႇလုယႃႇ။ ပီႈၼွင်ႉၶႃႈ မီးလၢႆဝၢၼ်ႈလၢႆမိူင်း တႃႇတေလႆႈ ပႃးလွင်ႈၽွမ်ႉႁူမ်ႈ တႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၵွပ်ႈပိူဝ်ႈၶတ်းၸႂ် လွင်ႈၼႆႉဢမ်ႇပဵၼ်မႃး ၵွပ်ႈပိူဝ်ႈဢီႈသင်။ ၵွပ်ႈပိူဝ်ႈဝႃႈ ဝိၺိၺ်ႇၶဝ်တင်းဝိၺိၺ်ႇၽြႃးပဵၼ်ၸဝ်ႈ ဢမ်ႇလႆႈၵဵဝ်ႇၶွင်ႈၵၼ်ဝႆႉ၊ ဝိၺိၺ်ႇၶဝ်တင်းဝိၺိၺ်ႇၽြႃးပဵၼ်ၸဝ်ႈ ဢမ်ႇလႆႈၸၢပ်ႈသႅင်ႇၵၼ်ဝႆႉလႄႈ ပုၼ်ႈတႃႇႁဝ်းၶႃႈပီႈၼွင်ႉၵူႈၵေႃႉ တီႈႁဝ်းၶႃႈႁပ်ႉၶၢမ်ႇယုမ်ႇမၢတ်ႈၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ မိူဝ်ႈၼၼ်ႉ ဝိၺိၺ်ႇၶွင်ႁဝ်းတင်းဝိၺိၺ်ႇၶွင်ၽြႃးပဵၼ်ၸဝ်ႈ လႆႈၵဵဝ်ႇၶွင်ႈၵၼ်ဝႆႉ။ ႁဝ်းၶႃႈပဵၼ်ၼိုင်ႈၼႂ်းတၢင်းႁၵ်ႉၶွင်ၽြႃးပဵၼ်ၸဝ်ႈ။ ႁႃႇလေႇလုယႃႇၶႃႈ။ ႁႃႇလေႇလုယႃႇ။ ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ၊ ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ ဝိၺိၺ်ႇႁဝ်းလႄႈ ဝိၺိၺ်ႇၽြႃးပဵၼ်ၸဝ်ႈ ၸူးၵၼ်ဝႆႉ။ ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ ဢွၼ်ၵၼ်ႁဵတ်းပၼ်ယွင်ႈယေႃးၽြႃးပဵၼ်ၸဝ်ႈ၊ ၸႂ်ဢၼ်တၢင်းႁၵ်ႉမၼ်းၸဝ်ႈ ႁႂ်ႈႁဝ်းယိၼ်းပိုၼ်းၵၢၼ် လႄႈ မိူဝ်ႈၵၢၼ် ႁႂ်ႈပဵၼ်ႁူး ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ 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 ဝိၺိၺ်ႇႁဝ်းလႄႈ ဝိၺိၺ်ႇၽြႃးပဵၼ်ၸဝ်ႈ ၸူးၵၼ်ဝႆႉ။ ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ ဢွၼ်ၵၼ်ႁဵတ်းပၼ်ယွင်ႈယေႃးၽြႃးပဵၼ်ၸဝ်ႈ ၸႂ်ဢၼ်တၢင်းႁၵ်ႉမၼ်းၸဝ်ႈ ႁႂ်ႈႁဝ်းယိၼ်းပိုၼ်းၵၢၼ် လႄႈ မိူဝ်ႈၵၢၼ် ႁႂ်ႈပဵၼ်ႁူး ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ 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 ဝိၺိၺ်ႇႁဝ်းလႄႈ ဝိၺိၺ်ႇၽြႃးပဵၼ်ၸဝ်ႈ ၸူးၵၼ်ဝႆႉ။ ႁဝ်းပဵၼ်ၼိုင်ႈၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ ဢွၼ်ၵၼ်ႁဵတ်းပၼ်ယွင်ႈယေႃးၽြႃးပဵၼ်ၸဝ်ႈ ၸႂ်ဢၼ်တၢင်းႁၵ်ႉမၼ်းၸဝ်ႈ ႁႂ်ႈႁဝ်းယိၼ်းပိုၼ်းၵၢၼ် လႄႈ မွၵ်ႇလၢတ်ႈ ႁႂ်ႈပိူၼ်ႈႁူႉ ႁဝ်းပဵၼ်ၼိုင်ႈ ၼႂ်းတၢင်းႁၵ်ႉၸဝ်ႈၶရိၸ်ႈ။ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇႁဝ်းတေလႆႈၵိၼ်လႆႈၶူပ်း ၵေႃႉတီႈတမ်းၸႂ်ၸဝ်ႈယေႇသု မီးၽႂ်ႁၢင်ႈႁႅၼ်းပုၼ်ႈတႃႇ ႁႂ်ႈပေႃးၵုမ်ႇပေႃးလုမ်ႇပုၼ်ႈတႃႇႁဝ်းၶႃႈၼႆၸိုင် ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပုၼ်ႈတႃႇႁဝ်းၶႃႈ တႃႇႁဝ်းတေလႆႈၵိၼ်လႆႈၶူပ်း ၽြႃးပဵၼ်ၸဝ်ႈ မႄးႁႅၼ်းပၼ်ႁဝ်းၶႃႈ ၵေႃႉတီႈယူႇၼႂ်းတၢင်းႁၵ်ႉ ၵေႃႉတီႈယုမ်ႇယမ် လႄႈ ၵေႃႉတီႈယူႇၼႂ်းမႅတ်ႉတႃႇၶွင်ၽြႃးပဵၼ်ၸဝ်ႈ။ ၵွပ်ႈၼႆ ႁဝ်းၶႃႈ ဢွၼ်ၵၼ်ႁွင်ႉယွင်ႈယေႃးၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း သဵင်လင်လင်ၶႃႈ။ ႁႃႇလေႇလုယႃႇ။ ႁႃႇလေႇလူႇယႃႇ။ ၵျေးၸူးၵရုၼႃႇၸဝ်ႈ တဵမ်လူၼ်ႉဝႆႉပုၼ်ႈႁဝ်းၶႃႈ။ တၢင်းႁၵ်ႉၸဝ်ႈ ဢမ်ႇလႅၵ်ႈလၢႆႈၶၢႆႉပုၼ်ႈ။ ၵျေးၸူးၸဝ်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ။ ၵျေးၸူးတၢင်းႁၵ်ႉ ပေႃႈၽြႃးပဵၼ်ၸဝ်ႈ။ ႁႃႇလေႇလူႇယႃႇ။ ႁႃႇလေႇလူႇယႃႇ။ တူပ်းမိုဝ်းပၼ်ၽြႃးပဵၼ်ၸဝ်ႈၶႃႈ။ ပေႃႈၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်လူဝ်ႇသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တေပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်းၼင်ႇဢလူဝ်ႇၸဝ်ႈ ပႄႉၸုင်ဝႆႉ ၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈပႄႉၸုင်သေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈ ပၼ်တၢင်းၵိၼ် ဢၼ်ပေႃးၵုမ်ႇလဵင်ႉၸႂ် တီႈဝၼ်းႁဝ်းၶႃႈ ဝၼ်းၼႆႉသေၵမ်းတီႈၶႃႈ။ ၸိူဝ်းၼင်ႇႁဝ်းၶႃႈ ပွႆႇလွတ်ႈဢပျတ်ႈ ဢၼ်ပိူၼ်ႈတၢင်ႇၵေႃႉၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈ ပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယႃႇႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈ တၢင်းဢၼ်ၸူဝ်းၵႂႃႇၸူဝ်းပႆၼၼ်ႉလႄႈ ၶႅၼ်းတေႃႈ ၵႄႈၶႄၶျွတ်ႈဢဝ်သေၵမ်း ၼႂ်းလွင်ႈတၢင်းဢမ်ႇလီဢမ်ႇငၢမ်းသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၢင်ႈထုင်းတၼ်းၶူဝ်းလႄႈ မုၼ်သရေႇ မီးတီႈၸဝ်ႈတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ႁႃႇလေႇလူႇယႃႇ။ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ဢၼ်တႄႉမၼ်း မိူဝ်ႈၶႃႈၼႄႉၼမ်းတူဝ်တႄႉ ၶႃႈဝႃႈၶႃႈပဵၼ်လုင်းသူႉၶႃႈ။ ဢၼ်တႄႉမၼ်း ၸိုဝ်ႈၶႃႈမၼ်းပဵၼ်ၸိုဝ်ႈၵူၼ်းထႆးၶႃႈလႄႈ ၸိုဝ်ႈဝႃႈ သူရိၼ်းၶႃႈၼေႃႈ။ သူရိၼ်းၶႃႈ ၼၢမ်းသၵုၼ် ပရီႇတႃႇ ၵသဵမ်ရုင်ႈၶႃႈ။ ၶႃႈ ပိူဝ်းထူဝ်းရသပ်းၶႃႈၼေႃႈ မၢႆၾူၼ်းၶႃႈၵေႃႈ မီးယူႇၵႃႈၼၼ်ႉၶႃႈ။ ဝႃႈပီႈၼွင်ႉ မိူဝ်ႈၵူၼ်းထဝ်ႈၵေႃႈ ၵပ်းသိုပ်ႇၶႃႈမႃးၶႃႈၼေႃႈ။ ၶႃႈၵေႃႈ ၶႂ်ႈပဵၼ်ၵေႃႉသေႁဝ်း ၼႂ်းထႃႇၼႃႉတီႈႁဝ်းပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၶႃႈၼေႃႈ။ ဢူဝ်ႇၶေႇ မီးၵႃႈလႂ်မႃးၵႆႉ ပႆႇႁဵတ်းၵေႃႈ ပေႃးၵႂၢင်ႈၵၼ်ဝႃႈၼၼ်ၼႆႉၼေႃႈ။ ဢၼ်ၼႆႉပဵၼ်ႁူဝ်ၶေႃႈယႂ်ႇ ႁူဝ်ၶေႃႈလူင်ႁဝ်းၶႃႈ ပီၼႆႉၶႃႈၼေႃႈ။ မိူဝ်ႈဝႃးၶႃႈယင်းတွင်းတီႈသြႃႇႁဝ်းၶႃႈသွၼ်ဝႃႈ မွတ်ႇတင်းလပ်းသိင်ႇၵေႃႈ ၽူႈယၢၼ်လႅင်းၶႃႈၼေႃႈ။ ၼႂ်းႁူဝ်ၶေႃႈသြႃႇႁဝ်းၶႃႈ ႁေႃးၼႄပၼ်ႁဝ်းၶႃႈ မိူဝ်ႈဝႃးၼေႃႈ။ ၶႃႈၵေႃႈ တေဢမ်ႇဢွၵ်ႇၸၢၵ်ႇႁူဝ်ၶေႃႈယႂ်ႇၼႆႉၵေႃႈ တေႁဵတ်းမိူၼ်ၸိူင်ႉသြႃႇႁဝ်းၶႃႈ မိူဝ်ႈဝႃးၶႃႈ။ ၵူၺ်းၵႃႈ ၶႃႈတေမႅင်ႇပၼ် ၼႂ်းႁူဝ်ၶေႃႈၼႆႉၶႃႈၼေႃႈ။ ပႅတ်ႇၵူၼ်းၵဝ်ႇၶႃႈၼေႃႈ ဢဝ်ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈ။ မိူဝ်ႈဝႃးၼႆႉ ႁဝ်းၶႃႈလႆႈငိၼ်းလွင်ႈ သမ်ႇသူၼ်ၶႃႈၼေႃႈ။ သမ်ႇသူၼ်ၼႆႉၼေႃႈ မိူဝ်ႈမၼ်းဢဝ်ဝိၺိၺ်ႇမူတ်းၸၢင်ႇ ၽြႃးပဵၼ်ၸဝ်ႈၼေႃႈ မိုဝ်းမၼ်းမီး မိူဝ်ႈဝႃးၶႃႈႁၼ်ၽၢပ်ႈၼႃႇ မိုဝ်းမၼ်းၼႆႉ မီးလုပ်ႇၵူၺ်းၶႃႈၼေႃႈ ႁႅမ်ၵူၼ်းတၢႆ 1000 ၶႃႈ ပီႈၼွင်ႉၶႃႈဢေႃႈ။ ၵူၺ်းဢမ်ႇၵႃးၶႃႈၼႃႇ မီးထႅင်ႈလွင်ႈၼိုင်ႈၶႃႈ ၽၵ်းတူဝဵင်းလူင်ၼၼ်ႉၶႃႈၼေႃႈ ပေႃးတေဢဝ်ၸၢင်ႉလၢၵ်ႇလႆႈၶႃႈ ထၢင်ႇဝႃႈသွင်တူဝ်ၶႃႈယဝ်ႉ။ ယဝ်ႉၵေႃႈ သမ်ႇသူၼ်ၼႆႉ ထွၼ်ဢဝ်တင်းႁၢၵ်ႇတင်းၽၵ်းတူႁေလႄႈ ဢဝ်ၵေႃႈၶျႃးပႅတ်ႈၼိူဝ်ၸိၵ်းလွႆၶႃႈ ပီႈၼွင်ႉ။ ၵူၺ်းၵႃႈ မိူဝ်ႈသမ်ႇသူၼ်ႁဵတ်းၸွမ်းၵူၼ်းၵဝ်ႇ ပဵၼ်ႁိုဝ်ၶႃႈ ပိူၼ်ႈၶွၵ်ႈမၢၵ်ႇတၢင်ပႅတ်ႈၶႃႈ ပီႈၼွင်ႉ။ ယဝ်ႉပိူၼ်ႈၸႂ်ႉမၼ်းမိူၼ်ၼင်ႇသတ်းတိရိတ်ႉသၢၼ်ႇၶႃႈ ၼႆၶႃႈ။ ဢၼ်ၼႆႉပဵၼ်သမ်ႇသူၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႆၶႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈႁဝ်းၶႃႈ ႁဝ်းၶႃႈဢၢၼ်ႇၽြႃးၽီးသင်သၵ်း ၶေႃႈၵျၢမ်းလိၵ်ႈၽြႃးပဵၼ်ၸဝ်ႈ သၵ်းသွင်ၶေႃႈၶႃႈၼေႃႈ။ ဢူဝ်ႇၶေႇၶႃႈ ၶေႃႈၼႆႉဝႃႈ ႁဝ်းႁူႉလွင်ႈဢၼ်ၵူၼ်းၵဝ်ႇႁဝ်းၼႆႉ လႆႈၶၢမ်ႇတၢင်းတွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်း လူၺ်ႈၵၼ်တင်းၸဝ်ႈၶရိၸ်ႈ ပုၼ်ႈလွင်ႈၼင်ႇႁိုဝ် တၵ်းလႆႈယႃႉလူႉယႃႉလႅဝ်ပႅတ်ႈ ဢႃႇၼႃႇဢပျႅတ်ႈတြႃး ႁႂ်ႈႁဝ်းလႆႈလွတ်ႈသေၵႃႈတီႈ တၢင်းဢၼ်ပဵၼ်ၶႃႈဢပျႅတ်ႈတြႃးၼၼ်ႉဢေႃႈ ၼႆၶႃႈဝႃႈၼေႃႈ။ တူၺ်းထႅင်ႈၶေႃႈၼိုင်ႈၶႃႈၼေႃႈ။ ၼႂ်းတီႈၼႆႈဝႃႈ မိူဝ်ႈဢၼ်ၵူၼ်းသေၵေႃႉၵေႃႉ မီးယူႇၼႂ်းၸဝ်ႈၶရိၸ်ႈၸိုင် မၼ်းပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ဢၼ်မႂ်ႇယဝ်ႉလႄႈ ဢၼ်ၵဝ်ႇၵဝ်ႇတင်းလၢႆၵေႃႈ လႆႈလပ်းႁၢႆၵႂႃႇသေ ပဵၼ်ဢၼ်မႂ်ႇမႃးၵူၺ်းၵူၺ်းဢေႃႈ ဝႃႈၸိူင်ႉၼႆၶႃႈ။ 2 ၵေႃးရိၼ်ႇထု ၶၼ်း 5 ၶေႃႈ 17 ၶႃႈၼေႃႈ။ ပီႈၼွင်ႉတင်းလၢႆၶႃႈ မိူဝ်ႈၵႆႈၼႆႉ ၶေႃႈတၢင်းၼႆႉဝႃႈ လႆႈၶၢမ်ႇၶႃႈၼေႃႈ လႆႈၶၢမ်ႇ။ ဢၼ်ၼႆႉဝႆႉ ၶႃႈၶႂ်ႈႁဝ်းတွင်းဝႆႉ ၶေႃႈၼႆႉၶႃႈ လႆႈၶၢမ်ႇ လႆႈၶၢမ်ႇတၢင်းဢၼ်တွၵ်ႇဝႆႉ ဢွၼ်တၢင်းၶႃႈၼေႃႈ။ ၶိုဝ်းဝႃႈ မၢႆထိုင်တၢႆဢွၼ်တၢင်းၶႃႈၼေႃႈ ၼေႃႈ။ ယဝ်ႉၵေႃႈ မႃးၶေႃႈထီႉသွင်ၼၼ်ႉ လၢတ်ႈဝႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၶႃႈ။ ပီႈၼွင်ႉတင်းလၢႆၶႃႈ ႁဝ်းၶႃႈလႆႈႁၼ်ဝႃႈ မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵမ်ႇၽႃႇလေႃးၵၼႆႉ ၽြႃးပဵၼ်ၸဝ်ႈ ၽၢၼ်ႇႁဵတ်းပဵၼ် ၸၢၵ်ႇဢမ်ႇမီးသင်လႄႈ ပဝ်ႇလၢပ်ႇဝႆႉၼႆၶႃႈၼေႃႈ ဢမ်ႇမီးသင်ၶႃႈၼေႃႈ။ ၼင်ႇၼၼ်လႄႈ ၼႆ ၵႃႈတီႈၼႆႈၼႆႉ ႁဝ်းၶႃႈလႆႈႁၼ်ဝႃႈ ပီႈၼွင်ႉတင်းလၢႆၶႃႈ ၶႃႈၶုၵ်းၸႂ်လႆႈၵႂၢမ်းၶေႃႈၼိုင်ႈၼေႃႈ။ မဵတ်ႉၽၼ်းၼႆႉၶႃႈၼႃႇ ပေႃးမၼ်းၼဝ်ႈၼႆ မၼ်းၸင်ႇငွၵ်ႇၶႃႈ ပီႈၼွင်ႉတင်းလၢႆၶႃႈ။ မဵတ်ႉၽၼ်းၼႆႉ မၼ်းလူဝ်ႇလႆႈၼဝ်ႈ ၸင်ႇတေငွၵ်ႇလႆႈၶႃႈဢေႃႈ။ ပေႃးဝႃႈမၼ်းၼဝ်ႈမႃးၼႆ ဢၼ်ၼဝ်ႈၼႆႉ မႃးပဵၼ်ဢႃႁၢၼ် တီႈလဵင်ႉဢၼ်ငွၵ်ႇၼၼ်ႉၶိုၼ်းၶႃႈဢေႃႈ ၸင်ႇမီးပရယူတ်ႇၶႃႈၼေႃႈ။ မိူၼ်ၼင်ႇၼၼ်ၶႃႈ ပေႃးႁဝ်းဢမ်ႇၸုၼ်ႉဢၼ်ၵဝ်ႇၼႆ ႁဝ်းတေလႆႈဢၼ်မႂ်ႇလႆႈၸိူင်ႉႁိုဝ်ၶႃႈ။ မၼ်းပဵၼ်လႆႈၶႃႈၼေႃႈ။ ၼင်ႇၼၼ်လႄႈ ပီႈၼွင်ႉတင်းလၢႆၶႃႈ ႁဝ်းၶႃႈလႆႈႁၼ်ဝႃႈ မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဢႃႇတမ်ႇၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းမႃးၼႆႉ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဢေႇဝႃႉၶႃႈၼေႃႈ။ မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ဢေႇဝႃႉၼၼ်ႉ ၽြႃးပဵၼ် သမ်ႇမႃႇၵျၢမ်းလိၵ်ႈလၢတ်ႈဝႃႈ ၽြႃးပဵၼ်ၸဝ်ႈ ႁႂ်ႈဢႃႇတမ်ႇၼႆႉ ၼွၼ်းၼူၵ်ႈ လပ်းသၼိတ်ႉပႆလူၺ်ႈဝႃႈ ထႆးၶဝ်ဝႃႈတႄႉၼႃႇ။ ဢူဝ်ႇၶေႇ ၼမ်ႉၶႃႈ ၶႃႈၼႆႉ ပေႃးတေၸႃႉလၢတ်ႈၵႂၢမ်းၼႆႉ ၶႃႈမေႃလၢတ်ႈလွႆးလွႆးၶႃႈ တေႃႈၶႃႈၵိၼ်ၼမ်ႉဢိတ်းၶႃႈ။ ပီႈၼွင်ႉၶႃႈ ၶႃႈဢမ်ႇလႆႈလၢတ်ႈဝႃႈ ဢႃႇတမ်ႇတွင်ႈတၢႆၵွၼ်ႇ၊ တႄႇဝႃႈ ၶမ်းၽီႈဝႃႈလႃႇ မၼ်းၼွၼ်းလပ်းၼွၼ်းၼူၵ်ႈ။ ၼႂ်းၽြႃးပဵၼ်ၸဝ်ႈၼႆႉၶႃႈၼႃႇ ၶမ်းဝႃႈၼွၼ်းလပ်းလႄႈသင် ၵၼ်ဝႃႈတၢႆလႄႈသင်ၼႆႉ မၼ်းမီးဢၼ်လဵဝ်ၵၼ်ၶႃႈ ပီႈၼွင်ႉဢိူၺ်း။ ၵွပ်ႈၵူၼ်းၸဝ်ႈယေႇသုတၢႆၼႆႉ ပိူၼ်ႈႁွင်ႉဢမ်ႇလႆႈဝႃႈတၢႆၶႃႈလူး၊ ပိူၼ်ႈႁွင်ႉဝႃႈၼွၼ်းလပ်းၼႆၶႃႈလူး ၼေႃႈ။ ၼင်ႇၼၼ်လႄႈ ၼႂ်းတၢင်းဢၼ် တၢင်းဢၼ်ၽၢၼ်ႇသၢင်းႁဵတ်းပဵၼ်ၼႆႉ မၼ်းပဵၼ်ၵၢၼ်ၽြႃးပဵၼ်ၸဝ်ႈလုမ်းလုမ်းၶႃႈ။ ၽြႃးပဵၼ်ၸဝ်ႈ ဢမ်ႇႁႂ်ႈႁဝ်းမီးပုၼ်ႈမီးတႃႇ ဢမ်ႇႁႂ်ႈႁဝ်းမီးသုၼ်ႇ။ ၼင်ႇၼၼ်လႄႈ ၽြႃးပဵၼ်ၸဝ်ႈ ဢမ်ႇလႆႈထၢမ်ဢႃႇတမ်ႇဝႃႈ မႂ်းၶႂ်ႈလႆႈမေးႁႃႉ ပေႃးမႂ်းၶႂ်ႈလႆႈလႄႈ ႁဝ်းၸွႆႈၵၼ်ႁဵတ်း မႃးလႆႈ မႃးၵျိူၵ်ႈပုင်ႈလႂ်ၼႆ ဢမ်ႇဝႃႈ ၼေႃႈ။ ၼင်ႇၼၼ်လႄႈ မၼ်းပဵၼ်ၵၢၼ်ၽြႃးပဵၼ်ၸဝ်ႈၶႃႈၼေႃႈ။ မိူၼ်ၼင်ႇၼၼ်ၶႃႈ။ ပေႃးၼၼ် ဢႃႇတမ်ႇၼႆႉ ၶႃႈၶႂ်ႈဝႃႈၼႆ ပေႃးဢႃႇတမ်ႇဢမ်ႇတၢႆၼႆ ဢႃႇတမ်ႇဢမ်ႇလႆႈမေးၶႃႈ ပီႈၼွင်ႉ။ ၸွင်ႇၸႂ်ႈ။ မိူၼ်ၼင်ႇၼၼ်ၶႃႈ ပေႃးပဵၼ်ၸဝ်ႈယေႇသုဢမ်ႇတၢႆၼႆ ၸဝ်ႈယေႇသုၵေႃႈဢမ်ႇလႆႈၸိူဝ်းၸဝ်ႈ။ ၸိူဝ်းၸဝ်ႈၼႆႉ သမ်ႇမႃႇၵျၢမ်းလိၵ်ႈလႃႈ ပဵၼ်ၸဝ်ႈသၢဝ်ၶႃႈၼႃႇ။ ပေႃးၸဝ်ႈယေႇသုဢမ်ႇၶမ်တၢႆၼႆ ဢမ်ႇလႆႈၸဝ်ႈသၢဝ်ၶႃႈ။ ၸဝ်ႈယေႇသုၶႂ်ႈလႆႈၸိူဝ်းၸဝ်ႈလႄႈ သင်ၸင်ႇယွမ်းတၢႆၶႃႈ။ မိူၼ်ၼင်ႇၼၼ်ၶႃႈၼေႃႈ။ ပေႃးႁဝ်းဢမ်ႇတၢႆ ပေႃးႁဝ်းဢမ်ႇၸုၼ်ႉဢၼ်ၵဝ်ႇၼႆ တေမႃးလႆႈဢၼ်မႂ်ႇၼႆ မၼ်းၸႂ်ႈပဵၼ်လၵ်းၵၢၼ် ၼႂ်းသမ်ႇမႃႇၵျၢမ်းလိၵ်ႈ တေႃႇမျၢတ်ႈၽြႃးပဵၼ်ၸဝ်ႈၶႃႈၼေႃႈ။ ပီႈၼွင်ႉတင်းလၢႆၶႃႈၼေႃႈ။ ပီႈၼွင်ႉ တင်းသွင်ၶေႃႈၼႆႉ ၶေႃႈၵျၢမ်းလိၵ်ႈ တီႈၶႃႈဢၢၼ်ႇၵႂႃႇ တင်းသွင်ၶေႃႈၼႆႉ မၼ်းပဵၼ်လွင်ႈဢၼ်ယဝ်ႉတူဝ်ႈ ထႆးၶဝ်ဝႃႈ သမ်ႇရဵတ်ႉလႅဝ်းၼႃႇ မၼ်းပဵၼ်လွင်ႈဢၼ်ယဝ်ႉတူဝ်ႈလီငၢမ်း ပုၼ်ႈတႃႇဢသၢၵ်ႈၵူၼ်းၽြႃးပဵၼ်ၸဝ်ႈၵူႈၵေႃႉၶႃႈ။ ပေႃးဝႃႈ မၼ်းဢမ်ႇၸႂ်ႈၵၢၼ်ႁဝ်းၶႃႈ မၼ်းပဵၼ်ၵၢၼ်ၽြႃးပဵၼ်ၸဝ်ႈၾၢႆႇလဵဝ်ၵူၺ်း။ ပီႈႁဝ်းတွင်ႈယုမ်ႇယမ်လႄႈ တမ်းၸႂ်ဝႃႈ ပဵၼ်ၸိူင်ႉၼၼ်ၸိင်ႇၸိင်ႇ ပဵၼ်ၼၼ်တႄႉတႄႉ။ ယႃႇပေဢဝ်တၢင်းဢၼ်ၶၢတ်ႇတူၵ်းပူၵ်းၽွင်ႈ ယႃႇပေဢဝ်လွင်ႈတၢင်းဢၼ်ႁဝ်းၶႃႈ ယင်းယုပ်ႈယွမ်းယူႇၼႆႉ မႃးပဵၼ်ၶိူင်ႈတႅၵ်ႇလႄႈၶိူင်ႈဝတ်း။ ၵဝ်ၼႆႉ ဢမ်ႇၸႂ်ႈလုၵ်ႈၽြႃးၸဝ်ႈတႄႉယူဝ်ႉ ၵဝ်ယင်းပဵၼ်ၼၼ်မီးၼႆ ၸဝ်ႈဝႃႈ ဢမ်ႇၸႂ်ႈၶႃႈ မၼ်းၵဵဝ်ႇၵၼ် ပဵၼ်ၵျေးၸူးၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၶႃႈၼေႃႈ။ ဢူဝ်ႇၶေႇ ပီႈၼွင်ႉတင်းလၢႆၶႃႈ မႃးတူၺ်းထႅင်ႈၶေႃႈၼိုင်ႈၶႃႈ မၼ်းၼၼ်ႉၵေႃႈ ႁႃႉ ယင်းဢမ်ႇပၼ်ၼေႃႈၶႃႈ ယင်းဢမ်ႇပၼ်ၵႃႈမၼ်းၶၢၼ်မၼ်းလႄႈ လႆႈႁွတ်ႈထိုင်တၢင်းသိုဝ်ႈတေႃႇ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ၼႂ်းတၢင်းဢၼ်ယေႇသုၶရိၸ်ႈထုတ်ႇဢဝ်ၼၼ်ႉဢေႃႈ ၼေႃႈ။ ၸဝ်ႈယေႇသုၼၼ်ႉ လႆႈၶၢမ်ႇတၢႆ ၵွပ်ႈပိူဝ်ႈဢပျတ်ႈႁဝ်းလႄႈ သမ်ႉလႆႈလုၵ်ႉၶိုၼ်းလိပ်းမႃး ႁႂ်ႈႁဝ်းလႆႈ ၶိုၼ်းလိပ်းမႃး ႁႂ်ႈလႆႈႁဵတ်းႁႂ်ႈႁဝ်းသိုဝ်ႈတေႃႇဢေႃႈ ဝႃႈၸိူင်ႉၼႆၶႃႈ ပီႈၼွင်ႉတင်းလၢႆၶႃႈ။ ပီႈၼွင်ႉၶႃႈ ၵႃႈတီႈၼႆႈဝႃႈ ၸဝ်ႈယေႇသုၶၢမ်ႇတၢႆ ပုၼ်ႈတႃႇတူၸရိၵ်ႈလႄႈ ဢပျတ်ႈႁဝ်းၶႃႈလႄႈ ၸဝ်ႈယေႇသုၶိုၼ်းမီးဢသၢၵ်ႈလိပ်းသေ တၢင်းတၢႆ ပုၼ်ႈတႃႇႁႂ်ႈႁဝ်းၶႃႈ ပဵၼ်ၵူၼ်းသိုဝ်ႈတေႃႇၽြႃးပဵၼ်ၸဝ်ႈ။ တၢင်းသိုဝ်ႈတေႃႇၽြႃးပဵၼ်ၸဝ်ႈ တၢင်းသိုဝ်ႈတေႃႇၸဝ်ႈယေႇသုၼႆႉ မႃးပဵၼ်တၢင်းသိုဝ်ႈတေႃႇႁဝ်းၶႃႈ တင်းလၢႆၶႃႈ ပီႈၼွင်ႉတင်းလၢႆၶႃႈ။ ၼႂ်းၸဝ်ႈယေႇသုၼႆႉ ႁဝ်းၶႃႈဢမ်ႇမီးဢတိတ်ႈ ဢတိတ်ႈ ဢၼ်ထႆးၶဝ်ဝႃႈၼႆႉ ႁဝ်းဢမ်ႇမီး။ ပီႈၼွင်ႉတင်းလၢႆၶႃႈ မၢင်ပွၵ်ႈၼႆႉ ၼႂ်းလူၵ်ႈၼႆႉ ဝၼ်းဢၼ်ႁဝ်းၶႃႈၵႂႃႇမွပ်ႈတူဝ်ပၼ်ၸဝ်ႈၼႃႈတီႈၼႆႉ ပဵၼ်ဝၼ်းဢၼ်ၶဝ်မၢတ်ႈမၢႆၶႂၢမ်းၽိတ်းႁဝ်း ယႃႇၶဝ်တေမၢတ်ႈမၢႆဝႃႈ ၶဝ်ဢမ်ႇလူပ်းထႅင်ႈသေပွၵ်ႈ တေႃႇထိုင်တၢႆၶႃႈ။ ၶဝ်ႈၸႂ်ၶႃႈ။ တႄႇပေႃးၵေႃႉၼိုင်ႈ မႃးသႃႇရၽၢပ်ႈ ထႆးၶဝ်ဝႃႈ မႃးဝူၼ်ႉၶျႃႉလႄႈ တွင်းပၼ်ဢပျတ်ႈၶဝ် ၽၢႆႇၼႃႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ လူပ်းလၢင်ႉပႅတ်ႈ မႃးမီးဢတိတ်ႈၶႃႈ။ ပေႃးဝႃႈတင်း ပေႃးႁဝ်းမီးဢတိတ်ႈ မၼ်းတွင်ႈပဵၼ်ဢတိတ်ႈၸဝ်ႈယေႇသု။ ၸဝ်ႈယေႇသုဢမ်ႇမီးဢတိတ်ႈ ၸဝ်ႈယေႇသုဢမ်ႇမီးၵူၼ်းၵဝ်ႇ ၸဝ်ႈယေႇသုဢမ်ႇလူပ်းပႅတ်ႈတူဝ်ၵဝ်ႇ။ ၵွပ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းသိုဝ်ႈတေႃႇ ၼႂ်းသၢႆတႃၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတူၺ်းႁဝ်းၶႃႈၼႆႉ ႁဝ်းမႃးတွၼ်ႈႁဵတ်းၽိတ်းသေပွၵ်ႈၶႃႈ။ ထိုင်ဝႃႈပီႈၼွင်ႉယင်းဢၢတ်ႇၸႃႇႁဵတ်းပၢင်သိင်ႇပၢင်ယၢင်ႇ ပေႃးႁဝ်းဝႃႈႁဝ်းဢမ်ႇၽိတ်းၼႆ ႁဝ်းႁဵတ်းႁႂ်ႈၽြႃးပဵၼ်ၸဝ်ႈမူႉသႃႇ။ တႄႇဝႃႈ ၽြႃးပဵၼ်ၸဝ်ႈဢမ်ႇလႆႈတူၺ်းႁဝ်းပဵၼ်ၸိူင်ႉၼၼ်။ ႁဝ်းၵေႃႈတွင်ႈႁူႉၸၵ်း ဢၼ်ၼႆႉပဵၼ်ထႃႇၼ ပဵၼ်ထႃႇၼ ပဵၼ်တမ်ႇၼႅင်ႇ ဢၼ်ႁဝ်းလႆႈ ဢၼ်ႁဝ်းမီး ဢၼ်ႁဝ်းပဵၼ် ၼႂ်းၽြႃးပဵၼ်ၸဝ်ႈ။ ဢမ်ႇၸႂ်ႈလွင်ႈၵၢမ်ႇတၢင်းၵျၢင်ႉ ဢမ်ႇၸႂ်ႈၽႃႇသႃႇတြႃး ပီႈၼွင်ႉတင်းလၢႆၶႃႈၼေႃႈ။ ဢူဝ်ႇၶေႇ တူၺ်းထႅင်ႈၶေႃႈၼိုင်ႈၶႃႈၼေႃႈ။ ၶႃႈၼႆႉ ပေႃးႁေႃးၼႂ်းၸိူဝ်းၸဝ်ႈၶႃႈ ဢဝ်ၶႃႈဢမ်ႇပေႃးၵဵဝ်ႇၶႃႈ ၶႃႈၼႆႉလႃႇ ၶႃႈလၢတ်ႈသဵင်လင် ၶႃႈဢမ်ႇလႆႈလႃႇ ၶႃႈမီးၸႂ်ႁၵ်ႉၶႃႈ။ ၵေႃႈၶႃႈၶႂ်ႈႁႂ်ႈပီႈၼွင်ႉၶႂ်ႈၶဝ်ႈၸႂ် တီႈဢၼ်ၶႃႈၶႂ်ႈလၢတ်ႈတီႈၼႆႈၵွႆးၶႃႈ။ မၼ်းၸဝ်ႈမွတ်ႇၸရၢင်း ဢၼ်မတ်ႉၽုၵ်ႇႁဝ်းလူၺ်ႈပိင်းၺၢပ်ႈလၢႆမဵဝ်း ဢၼ်ႁႄႉၶႂၢင်ႇႁဝ်းၼၼ်ႉ ပႅတ်ႈသေယဝ်ႉ ဢဝ်တွၵ်ႇၸပ်းဝႆႉ ၵႃႈၼိူဝ်သဝ်ဝၵ်းမႃးမိုဝ်း။ ပီႈၼွင်ႉတင်းလၢႆၶႃႈ ၼႂ်းၶေႃႈၼႆႉ သမ်ႇမႃႇၵျၢမ်းလိၵ်ႈတၢင်းထႆးၶဝ် ၶဵၼ်ဝႆႉဝႃႈ พระองค์ทรงฉีกเอกสารต่างๆ ที่บันทึกความผิดบาปของเรา ฉีกပႅတ်ႈၶႃႈ ဢေႇၵသၢၼ်ၶႃႈ။ ၸွင်ႇၸႂ်ႈၶႃႈဢိူဝ်ႈ။ ၼႂ်းလူၵ်ႈၼႆႉ ပေႃးႁဝ်းဝႃႈ ပေႃးႁဝ်းၽိတ်း ႁဝ်းဢမ်ႇလၢတ်ႈ ၽႂ်ၵေႃႈဢမ်ႇႁူႉ။ တႄႇဝၼ်းၼိုင်ႈမႃး ႁဝ်းယုမ်ႇပျေႃႇ ႁဝ်းၵႂႃႇၸႅင်ႈၸဝ်ႈၼႃႈတီႈဝႃႈ ၵေႃႈၶႃႈၼႆႉ လၵ်ႉၶွင်ပိူၼ်ႈၼႆ ၶဝ်ပၼ်ထိုၵ်းၵမ်းလဵဝ်ဝႃႈ ဢၼ်ၼႆႉလၵ်ႉၶွင်ပိူၼ်ႈၼႃႇ။ ၸွင်ႇၸႂ်ႈ မၼ်းတူင်ႇၶၢမ်ႈၵၼ်ၶႃႈ ပီႈၼွင်ႉ။ တႄႇမိူဝ်ႈႁဝ်းမႃးဝူၼ်ႉၶျႃႉတွင်းပၢၼ်ႇၽြႃးပဵၼ်ၸဝ်ႈ မိူၼ်ၸိူင်ႉဢႃႇၸၢၼ်ႇမိူဝ်ႈဝႃးဝႃႈ ၽြႃးပဵၼ်ၸဝ်ႈ ၶျိၵ်ႉပႅတ်ႈမူတ်းဢႃႈ။ တႄႇႁဝ်းယင်းႁူႉသိုၵ်းၽိတ်းယူႇ ၼႃႈ ပီႈၼွင်ႉဢိူၺ်း။ ၵူၺ်းၵႃႈ ပီႈၼွင်ႉ ၵူၺ်းၵႃႈ ၵူၺ်းၵႃႈ ထွမ်ႇတူၺ်းၶႃႈၼႆႉ ၵူၺ်းၵႃႈ ၼႆႉ ႁႂ်ႈသူလႆႈထွတ်ႇၵူၼ်းၵဝ်ႇသူ ဢၼ်ၼၢဝ်တူႇလူႉလႅဝ် ၵွပ်ႈပိူဝ်ႈၸႂ်လေႃးၽႃႉ ဢၼ်ၸၢင်ႈပႅတ်ႉလႅၼ် ၼႂ်းလွင်ႈတၢင်းဢၼ်သူၵႂႃႇမႃး မိူဝ်ႈဢွၼ်ၼႆႉ မိူဝ်ႈဢွၼ်ၼႆႉ อดีตเฮายังอยู่ ဢိူဝ်ႈ ပီႈၼွင်ႉဢိူၺ်း ဝႃႈၸိူင်ႉၼႆၶႃႈၼေႃႈ။ ၼႆႉၶႃႈ ၵူၼ်းၵဝ်ႇ ပီႈၼွင်ႉတင်းလၢႆၶႃႈ ၼႆႉပဵၼ်လွင်ႈဢၼ်ႁဝ်းၶႃႈလူဝ်ႇလႆႈ ၶဝ်ႈဢူၵ်းၶဝ်ႈၸႂ် ၸႅင်ႈၸႅင်ႈလႅင်းလႅင်းၶႃႈ။ ပေႃးဢမ်ႇၼၼ်ၸိုင်ၼႆ တေမီးပၼ်ႁႃၶႃႈ ပီႈၼွင်ႉဢိူၺ်း။ တေမီးပၼ်ႁႃ တေမီးၵႂၢမ်းထၢမ် တေမီးတၢင်းဢၼ်ထၢင်ႇထိူမ် တေမီးတၢင်းဢၼ်ဢမ်ႇၵိုမ်းမၼ်ႈၸႂ် ယဝ်ႉတေမီးတၢင်းၼိမ်ၸႂ်ၸွမ်း။ ဢေး ၵဝ်ၼႆႉ ပိူၼ်ႈဝႃႈၼႆ လုၵ်ႈၽြႃးပဵၼ်ၸဝ်ႈၼႆႉ မၼ်းႁဵတ်းၽိတ်းလၢႆ ၸိူဝ်ႉၽြႃးပဵၼ်ၸဝ်ႈယူႇၼႂ်းမၼ်း ၵဝ်ၼႆႉ သမ်ႉႁဵတ်းၽိတ်းယူႇလႃႇၼႆ ၵဝ်ၸင်ႇပဵၼ်လုၵ်ႈၽြႃးၸဝ်ႈတႄႉႁႃႉ ဢမ်ႇၸႂ်ႈယူဝ်ႉ ဢမ်ႇၸႂ်ႈ ဢၼ်ၼႆႉမႃးၼႃႇ ၵမ်းၼႆႉ ဢၼ်ၼၼ်ႉ ယႃႇႁႂ်ႈသႃႇတၢၼ်ႇ ပၼ်တၢင်းဝူၼ်ႉမႅၼ်ႈၼၼ်ႉ ႁဵတ်းၽိတ်းၵႃႈႁိုဝ်ၵေႃႈ ၵဝ်ပဵၼ်လုၵ်ႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ႁဝ်းဢမ်ႇလႆႈဝႃႈ၊ ပေႃးႁဝ်းဝႃႈ ႁဝ်းလႃႇလီဝႃႈ၊ ပေႃးၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈလၢတ်ႈတႄႉ။ ပီႈၼွင်ႉၶႃႈတင်းလၢႆၶႃႈၼေႃႈ၊ ပီႈၼွင်ႉတင်းလၢႆၶႃႈ၊ ၵူၼ်းၵဝ်ႇႁဝ်းၶႃႈၼႆႉၶႃႈၼႃႇ မၼ်းဢမ်ႇပႆႇလႆႈၶၢမ်ႈတၢင်းဢၼ်ယႃႉလႅဝ်ၽဵဝ်ႈမူၺ်ႉပႅတ်ႈလုမ်းလုမ်းၶႃႈ။ လူဝ်ႇလႆႈႁူႉၶႃႈၼႃႇ ၼႃႇ ยังไม่ได้ถูกทำลายให้สิ้นจากไป မၼ်းဢမ်ႇလႆႈၶၢမ်ႈတၢင်းဢၼ်ယႃႉလူႉလႅဝ်ၽဵဝ်ႈမူၺ်ႉပႅတ်ႈလုမ်းလုမ်းၶႃႈၼေႃႈ။ မၼ်းယင်းယူႇ မၼ်းယင်းယူႇၶႃႈ။ ပေႃးဝႃႈသုမ်ႉထဵင်ၼႆႉ ယင်းယူႇယူႇတႄႉၼႆ မိူၼ်ၸိူင်ႉသုမ်ႉလုင်းထူႉၼႆႉ ယင်းယူႇၼႆႉၼႃႇ တူဝ်ၵဝ်ႇလုင်းထူႉၵေႃႈ ယူႇမိူၼ်ၵၼ်ၼႃႇ။ တႄႇမိူဝ်ႈလႂ်မႃး ပေႃးၶႃႈလႆႈႁိူၼ်းဢၼ်မႂ်ႇ မိူဝ်ႈၸဝ်ႈယေႇသုၸူႉလူင်းမႃးၼႆႉ တူဝ်ၵဝ်ႇၼၼ်ႉၵေႃႈ ဢမ်ႇမီးယဝ်ႉဢႃႈ။ မၼ်းၸၢင်ႈယႃႉယုၵ်ႉၶႃႈဝႃႈ ပီႈၼွင်ႉဢိူၺ်း။ ၼေႃႈ ၶႂ်ႈႁႂ်ႈၶႃႈၶဝ်ႈၸႂ်ၶႃႈၼေႃႈ။ ပီႈၼွင်ႉတင်းလၢႆၶႃႈ မႃးတူၺ်းထႅင်ႈၶေႃႈၼိုင်ႈၶႃႈၼေႃႈ၊ မႃးတူၺ်းထႅင်ႈပွၵ်ႈၼိုင်ႈၶႃႈၼေႃႈ၊ မႃးတူၺ်းထႅင်ႈပွၵ်ႈၼိုင်ႈ။ ဢၼ်ၼႆႉၶႃႈ ႁူဝ်ၶေႃႈမိူဝ်ႈၵႆႈၼႆႉ ႁဝ်းတေလႆႈဝႆႉပိူင်ၶိုၵ်ႉတူၺ်းတူဝ်လႅင်ၼၼ်ႉၶႃႈ ပီႈၼွင်ႉဢိူၺ်း ၼေႃႈ။ တူဝ်လႅင်ၼၼ်ႉမႃး ပုၼ်ႈလွင်ႈၼင်ႇႁိုဝ်တၵ်းလႆႈယႃႉလူႉယႃႉလႅဝ်ပႅတ်ႈ ဢႃႇၼႃႇဢပျတ်ႈတြႃး ႁႂ်ႈႁဝ်းလႆႈလွတ်ႈသေၵတီႈ တၢင်းဢၼ်ပဵၼ်ၶႃႈ ၼၼ်ႉဢယေးယႂ်ႇ ၼၼ်ႉဢယေးယႂ်ႇ ၼၼ်ႉတီႈႁဝ်းလူဝ်ႇလႆႈတွင်း။ ဢမ်ႇလႆႈယႃႉတူဝ်ၵဝ်ႇႁဝ်းၼႃႇ တေပႆယႃႉဢမ်းၼၢတ်ႈၼႃႇ ယႃႉဢမ်းၼၢတ်ႈၼႃႇ ယႃႉဢႃႇၼႃႇၼၼ်ႉပႅတ်ႈၶႃႈၼေႃႈ။ မၼ်းမၢႆၶႂၢမ်းဝႃႈ မိူဝ်ႈလဵဝ်ၼႆႉ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းပဵၼ်ၵူၼ်းမႂ်ႇ ႁဝ်းဢမ်ႇလူဝ်ႇပဵၼ်ၼေႃႈ ဢမ်ႇလူဝ်ႇလႆႈပဵၼ်ၶႃႈထႅင်ႈဢႃႈ။ မိူဝ်ႈၵူႈပွၵ်ႈတႄႉ သူတေပဵၼ်ၶႃႈလႄႈ မၼ်းႁဵတ်းသင်မႃးလႆႈၼေႃႈ။ ၶႃႈၼႆႉ ႁဵတ်းသင်မႃးလႆႈၼေႃႈ၊ မီးသိတ်ႉထိ မီးဢၶႂၢင်ႉဢယေး မီးသုၼ်ႇလႆႈသုၼ်ႇတူဝ်သင် ပိူင်လဵဝ်ၵေႃႈဢမ်ႇမီး။ တႄႇမိူဝ်ႈလဵဝ်ၼႆႉ ၽႃႇသႃႇထႆးၵေႃႈ ไม่จำเป็น ႁဝ်းဢမ်ႇလူဝ်ႇလႆႈပဵၼ်ၶႃႈထႅင်ႈယဝ်ႉ ไม่จำเป็น ဢမ်ႇလူဝ်ႇလႆႈပဵၼ်ယဝ်ႉၶႃႈၼေႃႈ။ ပိူဝ်ႈသင်လႄႈ ဢမ်ႇလူဝ်ႇလႆႈပဵၼ်ယဝ်ႉၼႆ ၵွပ်ႈပိူဝ်ႈဝႃႈ ႁဝ်းသႃမၢတ်ႈထဵင်မၼ်းလႆႈပႅတ်ႈ။ ဢွၼ်တၢင်းၼႆႉ ထဵင်ဢမ်ႇလႆႈၶႃႈ ပီႈၼွင်ႉ။ ပေႃးပႆႇယုမ်ႇၸဝ်ႈယေႇသုၼႆ ထဵင်မၼ်းလႆႈၶႃႈ ထဵင်မၼ်းလႆႈၶႃႈ။ ပေႃးယုမ်ႇၸဝ်ႈယေႇသုၼႆ မီးသိတ်ႉထိထဵင်လႆႈ။ ပေႃးဢမ်ႇထဵင်ၼႆ ၵေႃႈယဝ်ႉမႄႈမႃးလႄႈ လူဝ်ႇႁဝ်းထဵင်လႆႈ ႁဝ်းပႄႉၼႅင်ႈလႆႈ ႁဝ်းမီးတၢင်းပႄႉၼႅင်ႈလႆႈ တွင်းႁူႉဢႃႈ ၸိူင်ႉၼၼ်ၶႃႈ။ ၼၼ်ႉပဵၼ်သိတ်ႉထိဢမ်းၼၢတ်ႈ တီႈၽြႃးပဵၼ်ၸဝ်ႈမႅင်ႇပၼ်ႁဝ်း။ သိတ်ႉထိဢမ်းၼၢတ်ႈ တီႈယူႇၵပ်းႁဝ်းၼႆႉ ပဵၼ်သိတ်ႉထိဢမ်းၼၢတ်ႈ တီႈႁဝ်း ၽြႃးပဵၼ်ၸဝ်ႈယေႇသုၶရိတ်ႉ ၶိုၼ်းလုၵ်ႉသေၵႃႈတၢင်းတၢႆ ၶိုၼ်းလိပ်းၼၼ်ႉၶႃႈ ပီႈၼွင်ႉ။ ယႃႇလိူဝ်ၼႆႉ မီးဢႃႈ တွင်းႁူႉၼေႃႈ တွင်းၶဝ်ႈၸႂ်။ ဢူဝ်ႇၶေႇ လႄႈ ပုၼ်ႈလွင်ႈၼင်ႇႁိုဝ် တၵ်းလႆႈယႃႉလူႉယႃႉလႅဝ်ပႅတ်ႈ ဢႃႇၼႃႇဢပျတ်ႈတြႃး ႁႂ်ႈႁဝ်းလႆႈလွတ်ႈသေၵႃႈတီႈ တၢင်းဢၼ်ပဵၼ်ၶႃႈဢပျတ်ႈတြႃးၼၼ်ႉၼေႃႈ။ ပီႈၼွင်ႉတင်းလၢႆၶႃႈ ပီႈၼွင်ႉတင်းလၢႆၶႃႈ ၶႃႈၶႂ်ႈႁႂ်ႈပီႈၼွင်ႉ ၶုၵ်းၸႂ်လႆႈၶႆႈၸႂ်ထိုင် ၵူၼ်းမဵဝ်းဢိသရေးၶဝ်ၶႃႈၼေႃႈ။ ဢၼ်ၼႆႉပဵၼ်တူဝ်ယၢင်ႇပုင်ႇသၵ်ႉသီႇၶႃႈၼေႃႈ။ ၵူၼ်းမဵဝ်းဢိသရေးၶဝ်ၼႆႉ ၶဝ်လႆႈလွတ်ႈတႄႉတႄႉၶႃႈ၊ လွတ်ႈသေၵႃႈၼႂ်းတၢင်းဢၼ်ပဵၼ်ၶႃႈဢီႇၵျိပ်ႉၶႃႈၼေႃႈ။ ၶဝ် လုၵ်ႈသူဝ်းၼၼ်ႉ လႆႈတၢႆတၢင်ၶဝ်ယဝ်ႉၶႃႈ။ ပေႃးလုၵ်ႈသူဝ်းၼၼ်ႉ တၢႆတၢင်ၶဝ်တႄႉ ၶဝ်ၵေႃႈတၢႆၶိုၼ်းၼၼ်ႉၶဝ်ၶႃႈ။ ပေႃးလုၵ်ႈသူဝ်းၼၼ်ႉ တၢႆတၢင်ၶဝ်ၵေႃႈ ဢမ်ႇၵႃး ၶဝ်လႆႈၵိၼ်ၼိူဝ်ႉသူဝ်းၼၼ်ႉယဝ်ႉၶႃႈၼေႃႈ။ ၶဝ်လႆႈၵိၼ်ၼၼ်ႉယဝ်ႉၶႃႈ။ ၶဝ်လႆႈၵိၼ်ယဝ်ႉၼၼ်ႉၵေႃႈ ဢမ်ႇၵႃး ၶဝ်လႆႈဢွၵ်ႇၵႂႃႇယဝ်ႉ။ ၶဝ်လႆႈႁပ်ႉပပ်ႉတိၸမ်ႇ ၵႃႈၼႂ်းပၢင်ႇလၢႆႇၵႂႃႇယဝ်ႉဢႃႈ။ ၼႆႉပဵၼ်ၸူဝ်ႈတႃႇသၢၵ်ႈႁဝ်း၊ ၼႆႉပဵၼ်ဢတိတ်ႈႁဝ်း၊ ၼႆႉပဵၼ်ဢၵျွင်းလွင်ႈတၢင်း တီႈႁဝ်းပဵၼ် တင်ႈတႄႇႁဝ်းယုမ်ႇမၢတ်ႈၽြႃးပဵၼ်ၸဝ်ႈယေႇသုၶရိတ်ႉ ၸႂ်ႈၶႃႈႁိုဝ်ၼေႃႈ။ ၼေႃႈ။ ၽႃႇရောဝ်းၼႆႉ ဢမ်ႇၸၢင်ႈႁဵတ်းသင်ၶဝ်လႆႈယဝ်ႉ၊ ဢမ်ႇၼၢတ်ႈၶွင်ၽႃႇရောဝ်းၼႆႉ မူတ်းယဝ်ႉ။ ၸႂ်ႈၸႂ်ႈၶႃႈ။ တႄႇတူဝ်ၵဝ်ႇၶဝ်ယင်းယူႇ ၼေႃႈ ပီႈၼွင်ႉဢိူၺ်း။ ပီႈၼွင်ႉတင်းလၢႆၶႃႈ၊ မိူဝ်ႈၶုၼ်ႁေႃၶမ်းၽႃႇရောဝ်း ဢဝ်လုၵ်ႈသိုၵ်းလိုပ်ႈလမ်းၸွမ်းလင်ၶဝ်ၼႆႉ ၵမ်းလိုၼ်းယူႇၵႃႈၸူင်ႇ ဢဝ်ၽူးၶိုၼ်ႈမႃးၶႃႈ ပီႈၼွင်ႉဢိူၺ်း၊ တူဝ်တၢႆၶဝ်ၽူးၶိုၼ်ႈမႃးၶႃႈ ၼေႃႈ။ ပီႈၼွင်ႉတင်းလၢႆၶႃႈ၊ ၵႂၢမ်းၶေႃႈၼႆႉ ႁဵတ်းၶႃႈ ၶုၵ်းၸႂ်လႆႈ ၵႂၢမ်းၶေႃႈၼိုင်ႈၶႃႈၼေႃႈ။ တၢင်းဢၼ်ၽူးၶိုၼ်ႈၼႆႉ မၼ်းမၢႆထိုင်ဝႃႈ တင်းသွင်ၽၢႆႇ တၢႆၸၢၵ်ႇၵၼ် သိုင်ႈၵၼ်လႄႈၵၼ် ယဝ်ႉယႃႇဝႃႈ မႆႈၵဵဝ်ႇၶွင်ႈၵၼ်ဢိၵ်ႇလႅဝ်ႉ မၼ်းသႅင်ႇယၢၵ်ႈၼႃႇဝႃႈ။ ၼႆႉ ၶုၵ်းၸႂ်လႆႈၵႂၢမ်းၶေႃႈၼႆႉ လူၺ်ႈသဝ်လၵ်းဝႃးမိုဝ်းၼၼ်ႉ ၶႂ်ႈဝႃႈ လူၺ်ႈသဝ်လၵ်းဝႃးမိုဝ်းၼၼ်ႉ လေႃးၵႃႉၼႆႉ တၢႆသေၵဝ်ၶႃႈလႄႈ ၵဝ်ၶႃႈၵေႃႈ တၢႆသေလေႃးၵႃႉၼႆႉယဝ်ႉ။ ဢၼ်ၼႆႉပဵၼ်ၵႂၢမ်းၽြႃးပဵၼ်ၸဝ်ႈၶႃႈၼႃႈ ပီႈၼွင်ႉၼေႃႈ။ ၵူၺ်းၵႃႈ ၼႆႉမႃးထႅင်ႈၵမ်းၼႃႈ၊ ၵူၺ်းၵႃႈ ၵူၼ်းဢိသရေးၶဝ်ၼႆႉ ယင်းမီးယူႇတီႈ ၸႂ်ၶဝ်ဢႃႈ၊ ၽြႃးပဵၼ်ၸဝ်ႈႁႂ်ႈၶဝ်ၵႂႃႇၶႃႇၼၢၼ်ႇပုၼ်ႉၼႆႉ ၸႂ်ၶဝ်ယင်းယူႇၵႃႈပုၼ်ႉၼႃႈ၊ ၵူၺ်းၸႂ်ၶဝ်ၼႆႉ ၶိုၼ်းပွၵ်ႈမိူဝ်းယူႇတီႈဢီးၵျိပ်ႉပုၼ်ႉၼႃႈ။ ၶဝ်ဢွၵ်ႇတူဝ် ၶဝ်ဢွၵ်ႇၸႂ် ၶဝ်ဢမ်ႇလႆႈဢွၵ်ႇလူး ပီႈၼွင်ႉဢိူၺ်း ၼေႃႈ။ ၸိူင်ႉဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းတူၺ်းဢိတ်းၼိုင်ႈၶႃႈၼေႃႈ။ ၶဝ်ဢွၵ်ႇသေမိူင်းဢီးၵျိပ်ႉတုသေတႃႉၵေႃႈယႃႇ ၵူၺ်းၵႃႈၼႃႈ ဢီးၵျိပ်ႉတုၼႆႉ ဢမ်ႇပႆႇလႆႈဢွၵ်ႇသေၵႃႈၼႂ်းၶဝ်ၶႃႈ။ ပေႃးပီႈၼွင်ႉယုမ်ႇတူၺ်းလႄႈ တူၺ်းလႄႈ သင်ထႃႇဝရႃႉၽြႃး ဢဝ်ႁဝ်းတၢႆ ယၢမ်းမိူဝ်ႈဢၼ်ႁဝ်းလႆႈၼင်ႈယူႇၵႃႈတီႈႁိမ်းမေႃႇၼိူဝ်ႉလႄႈ လႆႈၵိၼ်ၶဝ်ႈမုၼ်း ဢိမ်ႇဢိမ်ႇတဵမ်တဵမ် ယူႇၵႃႈၼႂ်းမိူင်းဢီးၵျိပ်ႉတု ဢီးၵျိပ်ႉၼၼ်ႉယဝ်ႉၸိုင် ယိင်ႈၶႅၼ်းတၵ်းလီဢေႃႈ ၼေႃႈ။ သူဢဝ်ႁဝ်းမႃးပွႆႇပႅတ်ႈၵႃႈၼႂ်းထိူၼ်ႇလႅင်ႉၼႆႉ ႁႂ်ႈႁဝ်းလႆႈဢိုပ်းတၢႆယဝ်ႉလူင်ပေႉ ဝႃႈၼင်ႇၼႆဢေႃႈ။ ၼႄႈၼႃႇ တၢႆမိူဝ်ႈဢီးၵျိပ်ႉႁိမ်းမေႃႇၼိူဝ်ႉၼၼ်ႉၵေႃႈ ၼမ်ႉၽိတ်းဢွင်ႇဢႃႈ ငပိယေႇၸူဝ်ႇမၼ်းၵေႃႈဝႃႈၼၼ်ၼႃႇ။ ၼႆႉ ၸႂ်ယူႇၵႃႈလႂ်ၶႃႈ။ မၢင်ပွၵ်ႈၼႆႉ ပဵၼ်ႁဝ်းဢၼ်ၼႆႉ ဢၼ်ၼႆႉ မၼ်းၸႂ်ႈလိူင်ႈ မၼ်းပဵၼ်ငဝ်းဢၼ်ပဵၼ်ယူႇတီႈလဵဝ်ၼႆႉၶႃႈၼႆႉ။ လိူင်ႈဢိသရေးတင်းသဵင်ႈတင်းလူင်ၼႆႉ မၼ်းပဵၼ်ငဝ်းလွင်ႈဢၼ်တေပဵၼ်ၵမ်းလိုၼ်းၶႃႈ။ တူဝ်ၸိင်ႇမၼ်းယူႇၵႃႈၼႆႉၶႃႈၼႆႉ။ ၼႆႉၵေႃႈ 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 ၼေႃႈ။ ၶႃႈၼႆႉ ၵျိူၵ်ႈၸီႉၵၼ်တေႃႇၶႃႈၼေႃႈ။ ယႃႇပေဝႃႈ ၶႃႈမီးၵႃႇလတေႇသၶႃႈၼေႃႈ။ ပီႈၼွင်ႉတင်းလၢႆၶႃႈ၊ မေႃၵိူတ်ႇၵူၼ်းၵဝ်ႇၼႆႉၶႃႈၼႃႈ၊ တၢင်းထႆးၶဝ်ဝႃႈၸိူင်ႉၼႆၶႃႈၼေႃႈ။ တူၺ်းထႅင်ႈၶေႃႈၼိုင်ႈၶႃႈၼေႃႈ။ ၼႆႉ ၵႂၢမ်းထႆးၼႆႉ မၼ်းၸႅင်ႈလႅင်းလီၶႃႈၼေႃႈ။ တၢင်းထႆးၼႆႉ ၸႅင်ႈလႅင်းလီၶႃႈ။ ၵၢၼ်ဢဝ်ၸႂ်သႂ်ႇၼိူဝ်ၼင်ၵေႃႈ ၶိုဝ်းၶႂၢမ်းတၢႆ လႄႈ ၵၢၼ်ဢဝ်ၸႂ်သႂ်ႇ ၽြႃးဝိၺ်ႇၺၢၼ်ႇၵေႃႈ ၶိုဝ်းၸီးဝိတ်း လႄႈ သၼ်ႇတိသုၵ်ႉၶႃႈၼေႃႈ။ ၶႃႈၵေႃႈလႄႈ ဢဝ်တၢင်းထႆးၼႆႉ မႃးပဵၼ်ပဵၼ်တႆးၶႃႈ။ တၢင်းဢၼ်ဢဝ်ၸႂ်သႂ်ႇၼိူဝ်ႉလိူတ်ႈ ဝႃႈတၢင်းတႆးဝႃႈတႄႉ ၼိူဝ်ႉလိူတ်ႈၼၼ်ႉ ပဵၼ်တၢင်းတၢႆလႄႈ တၢင်းဢၼ်ဢဝ်ၸႂ်သႂ်ႇဝိၺိၺ်ႇၸဝ်ႈၼၼ်ႉၸမ်ႉ ပဵၼ်ဢသၢၵ်ႈလႄႈ တၢင်းၼိမ်ဢေႃႈ။ ၼႆၶႃႈ တၢင်းထႆးမၼ်းသင်ႇလၢင်ႉႁႂ်ႈယဝ်ႉ ၶႃႈၵေႃႈဢဝ်ထႆးၶႃႈ။ ပေႃးပီႈၼွင်ႉၵူဝ်ၶႃႈပႄႇၽိတ်းၵေႃႈ တူၺ်းဢဝ်ထႆးၼၼ်ႉၵေႃႈလႆႈၶႃႈၼႃႇၼေႃႈ။ ပီႈၼွင်ႉတင်းလၢႆၶႃႈ၊ မေႃၵိူတ်ႇၵူၼ်းၵဝ်ႇ လုၵ်ႉၵႃႈလႂ်မႃး ဢၼ်ဝႃႈၼၼ်ႉ မိူဝ်ႈၽြႃးပဵၼ်ၸဝ်ႈ ၽၢၼ်ႇသၢင်ႈႁဵတ်းပဵၼ်ဢႃႇတမ်ႇၼၼ်ႉ ဢႃႇတမ်ႇဢမ်ႇမီးၵူၼ်းၵဝ်ႇၶႃႈ ပီႈၼွင်ႉ။ မီးၶႃႈ၊ မီးတႄႉတူဝ်ၶၼ်ႇထႃႇၵႃႇယၼႆႉၵူၺ်းၶႃႈ။ ၵူၼ်းၵဝ်ႇတင်းတူဝ်ၶၼ်ႇထႃႇၼႆႉ ပဵၼ်ၵူၼ်းလႂ်ယၢင်ႇၶႃႈ ၸႃႉမဵဝ်းလဵဝ်ၶႃႈၼေႃႈ။ တူဝ်ၶၼ်ႇထႃႇၼႆႉ ၽြႃးပဵၼ်ၸဝ်ႈ ဢဝ်လိၼ်သေလႄႈ ႁဵတ်းပဵၼ်ၶႃႈၼေႃႈ။ ပီႈၼွင်ႉမၢၼ်ႈၶဝ်ဝႃႈ ၽယႃးလၶိင်ႇ တီႈထုၺ်ႇတီႈဢတႆးမႃး ၽြႃးထႆးၶဝ်ဝႃႈ တၢမ်တီႈၽြႃးၸဝ်ႈၼေႇရမိတ်ႈ တႄႇတႆးႁဝ်းၼႆႉ မီးၵႂၢမ်းၶေႃႈၼႆႉၼေႃႈ။ ၼေႃႈ ၽြႃးပဵၼ်ၸဝ်ႈ ဢဝ်လိၼ်ႁဵတ်းပဵၼ် ပုင်ႇႁၢင်ႈသေယဝ်ႉလႄႈ ပဝ်ႇၸီႇဝသႂ်ႇဢသၢၵ်ႈ ၼၼ်ႉပဵၼ်တူဝ်ၶၼ်ႇထႃႇၶႃႈၼေႃႈ။ ၵမ်းၼႆႉ ၵူၼ်းၵဝ်ႇၼႆႉ သမ်ႉလုၵ်ႉၵႃႈလႂ်မႃးလႃႇ ပေႃးဝႃႈၼႆ ၶႃႈၶုၵ်းၸႂ်လႆႈၵႂၢမ်းသႃႇမႃႉႁဝ်း မိူဝ်ႈဝႃးၼေႃႈ။ သႃႇမႃႉႁဝ်းလၢတ်ႈဝႃႈ ၵေႃႈ ယႃႇႁူဝ်ၸူမ် ယႃႇႁူဝ်ၸူမ်။ ၶႃႈၵေႃႈၶိတ်းဝႃႈ မႅၼ်ႈတႄႉတႄႉဝႃႈဝႃႈ ၵမ်းလဵဝ်ၼႆႉ ယႃႇႁူဝ်ၸူမ်ၼႆႉ မႅၼ်ႈတႄႉတႄႉဝႃႈဝႃႈ ပီႈၼွင်ႉဢိူၺ်း။ ၵူၼ်းၵဝ်ႇၼႆႉ ပဵၼ်ၸိူဝ်ႉၽၼ်း ဢၼ်ဢႃႇတမ်ႇႁပ်ႉဢဝ်ၵႃႈတီႈမႃႇၼၢတ်ႈသႃႇတၢၼ်ႇသေယဝ်ႉလႄႈ ၸႅၵ်ႇၽႄပၼ်ႁႂ်ႈၵူၼ်းၵူႈၵေႃႉ ဝၢၼ်ႇသိုပ်ႇဝၢၼ်ႇ မၼ်းၶဝ်ႈလိုၵ်ႉ ပီႈၼွင်ႉၶႃႈ။ ၶႂ်ႈလၢတ်ႈပီႈၼွင်ႉမဵဝ်း ၶုၼ်ႁေႃၶမ်းဢိသရေးပႃးၼိုင်ႈ ပႃးၵူၼ်းမိူင်းဢိသရေးၼႆႉ လူင်တၢင်းၽိတ်းပိူင်ႈသဵၼ်ႈတၢင်းၽြႃးပဵၼ်ၸဝ်ႈ ၵေႃႈဝႆႈယုၵ်ႉထုႁုၼ်ႁၢင်ႈဢႃႈ။ ယူႇမႃးၼႆႉ ၶုၼ်ႁေႃၶမ်းၼႆႉ လႆႈၼွင်ႇတႃႉသေလႄႈ သမ်ႇၼိုၵ်ႉၽိတ်းသေလႄႈ ၶိုၼ်းပွၵ်ႈဝႆႈမႃးႁႃၽြႃးပဵၼ်ၸဝ်ႈ လူၺ်ႈၼမ်ႉတႃလႆ ၶုပ်ႉၶဝ်ႈတွင်းပၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈၼႃႇ ယႃႈႁူဝ်ၸူမ်ၼၼ်ႉ မၼ်းၶဝ်ႈလိုၵ်ႉၼႂ်းၸႂ်ၵူၼ်းဢိသရေး မၼ်းဢဝ်ဢွၵ်ႇဢမ်ႇလႆႈယဝ်ႉဢႃႈ။ တူဝ်မၼ်းၸဝ်ႈၵေႃႉလဵဝ်လႄႈ တွင်ႈတႃႉၼႆႉ ဢမ်ႇပေႃး။ ၵူၼ်းဢိသရေးၶဝ်ၵေႃႈ ဢမ်ႇဢဝ်ဢႃႈ။ ႁဝ်းဝႃႈ ယုၵ်ႉထူဝ်း ႁဝ်းလူဝ်ႇႁဵတ်းပွႆးၼႃႇ ပျေႃႇၼႃႇလူး ယုင်ႈယုင်ႈၼႃႇ ဢမ်ႇဢဝ်ဢႃႈ ၼေႃႈ။ ယႃႈႁူဝ်ၸူမ်မၼ်းၼႃႇ မၼ်းဢဝ်ပႅတ်ႈၼႃႇလူး။ ၶုၼ်ႁေႃၶမ်းၼႆႉ ႁဵတ်းၸိူင်ႉတီႈတၢင်းၼိူဝ်ၼႆႉၼေႃႈ ႁဝ်းပွၵ်ႈမႃးၶိုၼ်းႁႃၽြႃးၸဝ်ႈၼႆႉ ႁူဝ်မီးၼႂ်းလိၼ်လိုၵ်ႉၼႃႇလူး။ မၼ်းပဵၼ်ၼၼ်ၶႃႈ ပီႈၼွင်ႉဢိူၺ်း။ ဢူဝ်ႇၶေႇၶႃႈ မႃးတႄႇထမ်ႇၼႃႇဢိတ်းၼိုင်ႈၼေႃႈ။ ဢၼ်တႄႉမၼ်း ၶႃႈလူဝ်ႇတႄႇၸဝ်ႈႁေႃး 9 မူင်း 15 လူး။ ပီႈၼွင်ႉပၼ်ဝေးလႃးတဵမ်ၼႆႉ ၶႃႈၵေႃႈတေၵိၼ်ဝေးလႃးမိူၼ်ၵၼ်။ ဢူဝ်ႇၶေႇၶႃႈ တႄႇထႅင်ႈၶေႃႈၶႃႈၼေႃႈ ပီႈၼွင်ႉၼေႃႈ၊ တႄႇထႅင်ႈၶေႃႈၼိုင်ႈၶႃႈၼေႃႈ။ ၼႄႈ ဢပျတ်ႈတြႃး ၶဝ်ႈမႃးၼႂ်းလေႃးၵႃႉၼႆႉ ၵွပ်ႈပိူဝ်ႈၵူၼ်းၵေႃႉၼိုင်ႈလႄႈ တြႃးတၢင်းတၢႆၵေႃႈ ၶဝ်ႈၸွမ်းဢပျတ်ႈတြႃးၼၼ်ႉမႃးဢေႃႈ။ ၵွပ်ႈပိူဝ်ႈၵူၼ်းတင်းသဵင်ႈတင်းလူင် မီးဢပျတ်ႈလႄႈ တြႃးတၢင်းတၢႆ လႆႈၸွတ်ႇတူဝ်ႈၵႂႃႇၵႃႈၼိူဝ်ၸိူဝ်ႉၶိူဝ်းၵူၼ်းတင်းသဵင်ႈတင်းလူင်ဢေႃႈ။ ယႃႈႁူဝ်ၸူမ်ၼႆႉ မၼ်းၽႄႇထိုင်ၼႃးႁဝ်းၼႆႉလႄႈ ႁၢမ်းၵူၺ်းၼႆႉ ၼေႃႈ ပီႈၼွင်ႉၼေႃႈ။ တူၺ်းလူး ၼႄႈ ၶိူင်ႈပိူင်ဢၼ်ဝႃႈၼႆႉ မၼ်းဢမ်ႇလႆႈမၢႆထိုင်ၵႃးၶႃႈ၊ မၼ်းဢမ်ႇလႆႈမၢႆထိုင်ဝႃႈ ႁိူၼ်းယေး။ ၸိူဝ်းၼႆႉပဵၼ်တၢင်းလီမင်ႇၵလႃႇ ဢၼ်ၽြႃးပဵၼ်ၸဝ်ႈမႅင်ႇပၼ်ႁဝ်းၶႃႈၼေႃႈ။ ပီႈၼွင်ႉမီးၵႃးၼိုင်ႈလမ်းၵေႃႈ တၢင်ႇၵျေးၸူးၽြႃးၸဝ်ႈ၊ သွင်လမ်းၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ။ ၶႃႈတႄႉၶႃႈဢမ်ႇမီး ၼေႃႈ။ တႄႇဝႃႈ ၸိူဝ်းၼႆႉ မၼ်းၸၢင်ႈပဵၼ်ၶွင်ၸမ်လီၵႂႃႇ လေႃးၵ။ လေႃးၵၼႆႉ ပဵၼ်သႃႇတၢၼ်ႇ ဢၼ်မီးၼႂ်းလေႃးၵၼႆႉ သင်လႃႇၼႆ တူၺ်းလႄႈ လွင်ႈမၼ်းၸမ်ႉ ၶိူင်ႈပိူင်ဢၼ်မီးၼႂ်းလေႃးၵၼႆႉ တင်းသဵင်ႈတင်းလူင် ဢၼ်ဝႃႈ တင်းဢၼ်ၼိူဝ်ႉလိူတ်ႇၸပ်းၸွႆး တင်းဢၼ်မၢၵ်ႇတႃၸပ်းၸွႆး တင်းဢၼ်ႁူဝ်ၸႂ်ၽႅၼ်ႇသုင် လူၺ်ႈၸေးၸဵမ် ၶူဝ်းၶွင်ၸိူဝ်းၼႆႉ ပဵၼ်မႃးၵႃႈတီႈပေႃႈၸဝ်ႈ ဢမ်ႇၸႂ်ႈ ပဵၼ်မႃးၵႃႈတီႈလေႃးၵၼႆႉဢေႃႈ။ ဢေႃႈ ၵၼ်ႇတေႃး ၶႃႈလိုမ်းသႂ်ႇမူၵ်ႇ ၼႄႈ။ ပိူၼ်ႈသူၼ်ၸႂ်လူး တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ႁဝ်းမႃးတူၺ်းၵၼ်ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉ ဢယေးယႃႇၶႃႈ ပီႈၼွင်ႉသင်လၢင်းၸႂ်ၶႃႈ။ ၼႂ်းၵျၢမ်းလိၵ်ႈၵူႈသိၼ်ႇၼေႃႈ ဝႃႈ ၸႃႇတိပၵတိၶႃႈ။ ၼႂ်းၵျၢမ်းလိၵ်ႈလႅင်ၼၼ်ႉဝႃႈ ဢလူဝ်ႇၼိူဝ်ႉလိူတ်ႇၵူၼ်းၶႃႈ ပဵၼ်ၵႂၢမ်းၶေႃႈလဵဝ်ၶႃႈ လွင်ႈလဵဝ်ၵၼ်။ ယူႇၼႂ်းၵႃလတိ ၶၼ်း 5 ၶေႃႈ 17 ၼေႃႈ။ ပေႃးတူၺ်းၼႂ်းရေႃးမ ၶၼ်း 6 ၶေႃႈ 12 ၵေႃႈဝႃႈ ဢလူဝ်ႇၸႂ်ၵိလေႇသႃႇ တူဝ်ၵႃႇယ သၢမ်ၶေႃႈၼႆႉ ပဵၼ်လွင်ႈလဵဝ်ၵၼ် ၼေႃႈ။ မၼ်းမၢႆထိုင်ဝႃႈ တူဝ်ၵႃႇယၼႆႉ ၵၢႆပဵၼ်ၶိူင်ႈမိုဝ်းၶွင်ၵူၼ်းၵဝ်ႇ ၶဝ်ႈၸႂ်ၶႃႈၼေႃႈ။ ပိူၼ်ႈၸိုဝ်ႈဝႃႈ ၶဝ်ၵႂႃႇလၵ်ႉၼႆ ၶႃႈဢဝ်မိုဝ်းလၵ်ႉလူး၊ တႄႇဢၼ်လၵ်ႉၼႆႉ ဢမ်ႇၸႂ်ႈမိုဝ်းၶႃႈၼႃႇ၊ မၼ်းပဵၼ်ၸႂ်ၶႃႈ ပင်ၶပ်ႉမိုဝ်းၼႆႉ ၵႂႃႇဢဝ်မႃးၼႃႇ။ ၵွပ်ႈၼၼ်လႄႈ ၸႂ်သူဝႃႈ ပေႃးမိုဝ်းမႃးႁဵတ်းႁႂ်ႈမႃးလၵ်ႉၵေႃႈ ထႅပ်းပႅတ်ႈႁေလႃႇ ၼႆဝႃႈ။ ပေႃးတႃႁဵတ်းႁႂ်ႈမႃးတူၺ်း မႄႈယိင်းၼၢင်းသၢဝ်ပိူၼ်ႈ မီးမေးၵေႃႈ တူၺ်းမေးပိူၼ်ႈယူႇၼႆတႄႉ ၶွၵ်ႈပႅတ်ႈႁေဝႃႈၼႆလူး။ ပေႃးလႆႈႁဵတ်းလႆႈ ႁဵတ်းလႆႈ ဝႃႈတူၺ်းလၢတ်ႈတူၺ်းလူး။ ႁဵတ်းလႆႈ မီးဝိၺိၺ်ႇမုၼ်တၢင်ႇၸဝ်ႈ ယူႇၸွမ်းႁဝ်းဢႃႈ၊ တူဝ်ၵဝ်ႇတႄႉ ယိုတ်ႈလႆႈၼေႃႈ။ ပီႈၼွင်ႉၶႃႈ ပီႈၼွင်ႉတူၺ်းလူး ထႅင်ႈၶေႃႈၼိုင်ႈ ၼႆႁႃႉ၊ တူဝ်ၵဝ်ႇၼႆႉႁႃႉၼႃႇ ၵူၼ်းၵဝ်ႇၼႆႉႁႃႉၼႃႇ မၼ်းတိုၵ်းတေႃးၵၼ် တိုၵ်းတေႃးၵၼ်တင်းဝိၺိၺ်ႇၵဝ်ၶႃႈၼႆ ဢႃႇၸၢၼ်ႇပဝ်ႇလုဝႃႈ။ မၼ်းတိုၵ်းတေႃးႁဝ်းၶႃႈၼႃႇ၊ ႁဝ်းပဵၼ်ၵူၼ်းမႂ်ႇၶႃႈ၊ ႁဝ်းဢမ်ႇတိုၵ်းတေႃးမၼ်း မၼ်းတိုၵ်းတေႃးႁဝ်း၊ ႁဝ်းၵေႃႈတွင်ႈတိုၵ်းတေႃးမၼ်းၼႃႇ။ သူင်ၶရၢမ်းၼႆႉ ယူႇၽႂ်လဵဝ်ဢမ်ႇလႆႈႁႃႉ၊ တႄႇၽႂ်ပႆတိုၵ်းၵၼ်ၼႆႉ ၽႂ်တေပႄႉၽႂ်ၸၼႃႇ၊ တႄႇပေႃးႁဝ်းတိုၵ်းၼႆႉ ႁဝ်းတွင်ႈပႄႉ။ ပေႃးဝႃႈၸဝ်ႈသူလၢတ်ႈယဝ်ႉ တႄႇႁဝ်းဢမ်ႇတိုၵ်းႁေပွၵ်ႈ ႁဝ်းၵေႃႈယွမ်းသုမ်းသမႂ်ၼေႃႈ။ ပဵၼ်ရၢၼ်ႇသူႇၽြႃးပဵၼ်ၸဝ်ႈဢႃႉ၊ ပဵၼ်ၶဵၼ်လူင်ၽြႃးပဵၼ်ၸဝ်ႈ။ ၸိူင်ႉၼႆၼႆႉ တေဢဝ်ႁႃႉ၊ ႁဝ်းႁၵ်ႉၽြႃးပဵၼ်ၸဝ်ႈၼႆႉ ၵေႃႉဢၼ်မႃးႁဵတ်းလူင်ပေႃႈႁဝ်းၼႆႉ ႁဝ်းယင်းတေ ဢမ်ႇၸၢင်ႈမၼ်းႁႃႉၼေႃႈ။ ၼေႃႈ ယဝ်ႉၵေႃႈၼေႃႈ မၼ်းပဵၼ်ရၢၼ်ႇသူႇၼေႃႈ ပဵၼ်ၶဵၼ်ဝိၺိၺ်ႇမုၼ်ၸၢင်ႇၽြႃးပဵၼ်ၸဝ်ႈၼႆၶႃႈၼေႃႈ။ ယဝ်ႉထႅင်ႈၶေႃႈၼိုင်ႈဝႃႈ ဢမ်ႇမီးဢၼ်လီၼႂ်းၸႃႇတိၼိူဝ်ႉလိူတ်ႈၵဝ်ၶႃႈၼႆႉ မၢႆထိုင်တူဝ်ၵဝ်ႇၼႆႉ ၼႂ်းတူဝ်ၵဝ်ႇၼႆႉၶႃႈၼႃႈ ပီႈၼွင်ႉ ဢမ်ႇမီးသင်လီသၵ်းယၢင်ႇလႄႈ ပီႈၼွင်ႉဢိူၺ်း။ ႁၢမ်ႈဢဝ်ႁႂ်ႈႁၢင်ႈမၼ်းလႃႈ။ မီး ၼႆႉ ၶႂ်ႈႁႂ်ႈပႅတ်ႈလႄႈ မၼ်းလီလူး။ ဝႃႈဢမ်ႇလီသၵ်းယၢင်ႇၼႆၵေႃႈ ပဵၼ်ၶယႃႉၼႃႇ။ ယၢင်ႇၶႃႈၼႆႉ ၸဝ်ႈပလူၵ်ႉလၢတ်ႈဝႃႈ ၵဝ်ထိုဝ်ဝႃႈ ထုၵ်ႇယၢင်ႇပဵၼ်ၶယႃႉ ပိူဝ်ႈၸဵတ်းလႆႈၼႂ်းသိင်ႇလီ ပႅတ်ႈဢၼ်ၵဝ်ႇ ဢဝ်ဢၼ်မႂ်ႇ။ ဢၼ်ၼႆႉ ဢမ်ႇၸႂ်ႈပလူၵ်ႉၶႃႈၼႃႈ။ ၽြႃးပဵၼ်ၸဝ်ႈလၢတ်ႈလွင်ႈၵူၼ်း ၽြႃးပဵၼ်ၸဝ်ႈၽၢၼ်ႇသူပ်းပလူၵ်ႉၵႂႃႇ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တူဝ်ၵဝ်ႇႁဝ်းၶႃႈၼႆႉ မၼ်းတီႉဢဝ်ၵဝ်ၶႃႈ ဢၢပ်ႇၵႃႈၼႂ်းမိုဝ်းဢပျတ်ႈတြႃးဝႃႈ ပီႈၼွင်ႉဢိူၺ်း။ မၼ်းတီႉႁဝ်းဢႃႈ ၸိူင်ႉၼႆၼႆႉ တွင်ႈၸတ်းၵၢၼ်ၵပ်းမၼ်းၼေႃႈ။ လႄႈၵေႃႈ ၵဝ်ၶႃႈ ဢဝ်ၵဝ်ၶႃႈ ၵဝ်ၶႃႈဢဝ်တင်းၸႃႇတိပၵတိ ၸွမ်းဢပျေႇတြႃးဝႃႈ။ ထႆးၶဝ်ဝႃႈ ฝ่ายเนื้อหนังของข้าพเจ้าเป็นทาสของกฎแห่งความบาป။ ၼိူဝ်ႉၼင်ၼႆႉ ပဵၼ်ၶီႈၶႃႈဝႆႉၶႃႈ၊ ဢမ်ႇၸႂ်ႈၶီႈၶႃႈၽြႃးပဵၼ်ၸဝ်ႈၶႃႈ၊ ပဵၼ်ၶီႈၶႃႈၽီမၢၼ်ႇသတၢၼ်ႇၶႃႈ။ ၸွင်ႇၸႂ်ႈ။ ပီႈဝႃႈဢမ်ႇၸႂ်ႈၼႃႇ၊ လၵ်းထၢၼ်မီးယူႇၼႆလူး။ ပီႈၼွင်ႉတူၺ်းလႄႈ ၼႆႉ လိူဝ်သေၼၼ်ႉၼႆၶႃႈဝႃႈ၊ လိူဝ်သေၼၼ်ႉ ႁဝ်းႁူႉလွင်ႈဢၼ်ပိင်းၺၢပ်ႈတြႃး ၸပ်းသႅင်ႇၵၼ်တင်း ဝိၺိၺ်ႇပၵတိၼၼ်ႉယူႇဢေႃႈ။ ၵဝ်ၸမ်ႉမီးၸႃႇတိပၵတိလႄႈ လႆႈၶၢမ်ႇတၢင်းဢၼ်ၶၢႆပႅတ်ႈ ၼႂ်းမိုဝ်းဢပျေႇတြႃးဢေႃႈ။ မၢႆၶႂၢမ်းဝႃႈ တူဝ်ၵဝ်ၼႆႉ မီးၸဝ်ႈၶွင်ၵေႃႉလဵဝ်ၵူၺ်းၶႃႈ၊ ဢမ်ႇမီးသွင်ၵေႃႉ။ ႁဝ်းဢမ်ႇသႃမၢတ်ႈတေဢဝ်တူဝ်ၵဝ်ၼႆႉ မႃးႁပ်ႉၸႂ်ႉၽြႃးပဵၼ်ၸဝ်ႈ။ ႁဝ်းမီးၶႂၢမ်းသႃမၢတ်ႈ တၢတ်ႈၼိုင်ႈ ႁဵတ်းမဵဝ်းတီႈပိူၼ်ႈ ႁဝ်းၵဵင်ႇ ႁဝ်းၵၢတ်ႇၼႆ ႁဝ်းမႃးဢဝ်တူဝ်ၵဝ်ၼႆႉ မႃးႁပ်ႉၸႂ်ႉၽြႃးပဵၼ်ၸဝ်ႈ ဢမ်ႇလႆႈ။ မၼ်းမီးၸဝ်ႈၶွင်ၵေႃႉလဵဝ်ၵူၺ်း။ မၼ်း ပေႃးႁူႉဝႃႈ ถูกขายเรียบร้อยแล้ว မၼ်းၶၢႆၶိုၼ်းဢဝ်လူး ၼေႃႈ။ မၼ်းမီးၸဝ်ႈၶွင်ၵေႃႉလဵဝ်ၵူၺ်း မၼ်းၸဝ်ႈၼေႃႈ။ ဢူဝ်ႇၶေႇ တူၺ်းပီႈၼွင်ႉတင်းလၢႆၶႃႈ ပီႈၼွင်ႉတႆးၸွင်ႇၶေႃႈၼိုင်ႈ။ ဢူဝ်ႈ ၵၼ်တေႃႇၶႃႈ။ ၶႃႈလိုမ်းၶေႃႈၼႆႉ ၶႃႈလိုမ်းသႂ်ႇ ၶႃႈတေဢၢၼ်ႇႁႂ်ႈပီႈၼွင်ႉထွမ်ႇ။ ၵူၺ်းၵႃႈ ၵဝ်ၶႃႈႁၼ်လွင်ႈဢၼ်တြႃးပႃးၼိုင်ႈ ၼေႃႈ ဢၼ်မီးယူႇၼႂ်းတူဝ်ဢၢင်ႇၵႃႇၵဝ်ၸိူဝ်းၼႆႉ တိုၵ်းၵၼ်တင်းဝိၺိၺ်ႇတြႃး တင်းၸႂ်ဝိၺိၺ်ႇတြႃးလႄႈ မီးတီႉဢဝ်ၵဝ်ၶႃႈ ဢၢပ်ႈပၼ်ၵႃႈၼႂ်းမိုဝ်းဢပျေႇတြႃး ဢၼ်မီးၵႃႈၼႂ်းတူဝ်ဢၢင်ႇၵႃႇၸိူဝ်းၼႆႉဢေႃႈ။ ဢေႃႈ ၸၢင်ႈမီးယူႇၶႃႈ မီးယူႇ မီးတင်းတႂ်ႈၼႆႉၼႆႉ။ ၼၼ်ႉလႄႈ ၼိူဝ်ႉၼင် ၵၢၼ်ၼိူဝ်ႉၼင်တူၺ်းၶႃႈလႄႈ။ ပီႈၼွင်ႉလုၵ်ႈလၢင်းၽြႃးပဵၼ်ၸဝ်ႈ တေယင်းဢမ်ႇပႆႇပႅတ်ႈၼိူဝ်ႉၼင်ၼႃႇ။ ၼႆႉၵူၺ်းၶႃႈ ပီႈၼွင်ႉႁဵတ်းလႆႈ ၶႂ်ႈႁဵတ်းယူႇႁႃႉ။ ဢၼ်လုၵ်ႈလႂ် ဢၼ်ၽြႃးပဵၼ်ၸဝ်ႈတူပ်းမိုဝ်းပၼ်ၼႆႉႁႃႉ ဢမ်ႇမီးၶႃႈ ပီႈၼွင်ႉဢိူၺ်း ဢမ်ႇမီးၶႃႈ တူၺ်းလႄႈ။ ၵူၺ်းၵႃႈ ၵဝ်ၶႃႈႁၼ်လွင်ႈဢၼ်တြႃးပႃးၼိုင်ႈ ဢၼ်မီးၼႂ်းတူဝ်ဢၢင်ႇၵႃႇၵဝ်ၶႃႈ လႆႈတိုၵ်းၵၼ်တင်းၸႂ်ဝိၺိၺ်ႇတြႃးလႄႈ တီႉဢဝ်ၵဝ်ၶႃႈၵေႃႈ ဢၢပ်ႈပၼ်ၵႃႈၼႂ်းမိုဝ်းဢပျေႇတြႃးဢေႃႈ ၼႆဝႃႈ။ ၵႃႈတီႈၼႆႈ လၢတ်ႈထိုင်တြႃးၼႆႉ သၢမ်ပွၵ်ႈၼႃႇၶႃႈ။ ပီႈၼွင်ႉသင်ၵဵတ်ႇလီလီၶႃႈ။ ၶမ်းဝႃႈတြႃးၼႆႉ ၼႂ်းၵျၢမ်းလိၵ်ႈလႅင်ႁွင်ႉဝႃႈ ဢႃႇၼႃႇ မၼ်းပႄႇထုၵ်ႇတင်းသွင်ယၢင်ႇ။ ဢၼ်ၼႆႉပဵၼ်ၵုသူဝ်ႇ။ ၼႂ်းၵျၢမ်းလိၵ်ႈလႅင်ႁွင်ႉ ၶဝ်ၶႃႈႁၼ်မီးဢႃႇၼႃႇဢၼ်ၼိုင်ႈ ယူႇၼႂ်းတူဝ်ၵဝ်ၶႃႈ။ လႄႈၵေႃႈ ၼႂ်းထႆးၶဝ်သမ်ႉပႄႇထႅင်ႈၵႂၢမ်းမၢႆၼိုင်ႈ ၵေႃႈထုၵ်ႇၵၼ်မိူၼ်ၵၼ်။ ထႆးႁွင်ႉဝႃႈ ၵူတ်ႇ မၢႆထိုင်ဝႃႈ ပဵၼ်ဢုပတေႇ မၢႆမီႈ မီးမၢႆမီႈဢၼ်ၼိုင်ႈ ယူႇၼႂ်းတူဝ်ၶႃႈ။ ဢၼ်ၼၼ်ႉႁႃႉ မၢႆမီႈဢၼ်ၼႆႉဢႃႉ လႄႈၵေႃႈ တိုၵ်းၵၼ်တင်းမၢႆမီႈၵူၼ်းမႂ်ႇ လႄႈၵေႃႈ ဢဝ်ၵူၼ်းမႂ်ႇၼႆႉၵေႃႈ ဢၢပ်ႈပၼ်ၼႂ်းမိုဝ်းသႃႇတၢၼ်ႇ။ ၼႆႉပဵၼ်ၵျၢမ်းလိၵ်ႈဝႃႈၶႃႈၼေႃႈ။ ဢူဝ်ႇၶေႇ မႃးတူၺ်းတေႃႇၶႃႈၼေႃႈ။ ဢၼ်ၼႆႉပဵၼ်တြႃးထႅင်ႈဢၼ်ၼိုင်ႈၶႃႈ ပီႈၼွင်ႉဢိူၺ်း။ ဢၼ်ၼႆႉမီးတြႃးသီႇပႃးဝႃႈ။ ပေႃးၼပ်ႉပႃးတြႃးမိူင်းထႆးၼႆႉ မီးႁႃႈပႃးဝႃႈ။ ႁဝ်းယူႇ ႁဝ်းပဵၼ်ၵူၼ်းထႆး ႁဝ်းၵေႃႈလူဝ်ႇႁဵတ်းၸွမ်းၵူတ်ႇမၢႆထႆးလူးၼေႃႈ။ ဢၼ်ၼႆႉတႄႉ ႁဝ်းဢမ်ႇလၢတ်ႈလွင်ႈၵူတ်ႇမၢႆ။ ဢၼ်ၼႆႉ တြႃးဝိၺိၺ်ႇၸဝ်ႈ ဢၼ်ႁႂ်ႈဢသၢၵ်ႈလိပ်းလႄႈ ယူႇ တႄႇယူႇၼႂ်းၸဝ်ႈယေႇသုၶရိၸ်ႈၼၼ်ႉ ပွႆႇၵဝ်လွတ်ႈသေ ၵႃႈၼႂ်းမိုဝ်းဢပျေႇတြႃး ဢိၵ်ႇတင်း ၵႃႈၼႂ်းမိုဝ်းတြႃးတၢင်းတၢႆဢေႃႈ ၼႆၶႃႈဝႃႈၼေႃႈ။ ဢူဝ်ႇၶေႇ မႃးတူၺ်းထႅင်ႈဢိတ်းၼႃႇၼေႃႈၶႃႈ။ ၶႃႈ ၼႃႈၸႃႉလိုၼ်းသုတ်းယဝ်ႉၶႃႈၼေႃႈ။ ဢူဝ်ႇၶေႇၶႃႈ မႃးတူၺ်းထႅင်ႈၶေႃႈၼိုင်ႈၶႃႈၼေႃႈ။ မႃးတူၺ်းၶႃႈ။ ၼႆႉၶႃႈ ၶႃႈလဵင်ႉလမ်းတပ်ႉတင်းသီႇၶႃႈ တြႃးၶႃႈ။ တြႃးပႃးၼိုင်ႈ ဢၼ်ဝႃႈၼႆႉ ပဵၼ်တြႃးၵူၼ်းၵဝ်ႇၶႃႈၼေႃႈ။ တြႃးၼႆႉ လႆႈမႃးတီႈသႃႇတၢၼ်ႇၶႃႈၼႆႉ။ တြႃးတၢင်းတႂ်ႈၼၼ်ႉ ဢပျေႇတြႃးၼေႃႈ။ ၼႂ်းၵျၢမ်းလိၵ်ႈၼႆႉ မၼ်းႁွင်ႉဝႃႈ ဢပျေႇတြႃးၶႃႈ။ ဢၼ်တႄႉ မၼ်းလူဝ်ႇဝႃႈ တြႃးဢပျေႇၶႃႈ။ ပေႃးဝႃႈ ၵႂၢမ်းတႆးၼႆႉ မၼ်းလူဝ်ႇမဵဝ်းလဵဝ်ၵၼ်တင်းထႆးၶႃႈ၊ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်တင်းပီႈၼွင်ႉမၢၼ်ႈၵူၺ်း။ တႄႇမၢင်ပွၵ်ႈၼႆႉ မိူဝ်ႈၶဝ်ပဵၼ်ႇသမ်ႇမႃႇၵျၢမ်းလိၵ်ႈတႆးႁဝ်းၶႃႈၼႆႉ ၶဝ်လၢတ်ႈမိူၼ်ပီႈၼွင်ႉမၢၼ်ႈၶႃႈၼႃႇ။ ၵွပ်ႈပိူဝ်ႈ ၵူၼ်းပဵၼ်ႇယူႇမိူင်းမၢၼ်ႈၶႃႈလူး ၼေႃႈ။ ပီႈၼွင်ႉၶဝ်ႈၸႂ်ၶႃႈ၊ ၵႂၢမ်းထႆးၼႆႉ လုၵ်ႉတီႈတႆးမႃးၶႃႈ။ မၼ်းပဵၼ်တႆးၶႃႈလူး မၼ်းၵူႈပွၵ်ႈ ၵႂႃႇလၢႆးလဵဝ်ၵၼ်ၶႃႈ။ ဝိထီးလၢတ်ႈၵႂၢမ်းၼႆႉ လွၵ်းလၢႆးၵၢၼ်လၢတ်ႈၵၢၼ်ၸႃၼႆႉ ပဵၼ်ဢၼ်လဵဝ်ၵၼ်ၶႃႈ။ တႄႇဝႃႈ တႆးႁဝ်းၼႆႉ လၢတ်ႈၵႂၢမ်းပိၼ်ႈၽူၼ်ႇ ပိၼ်ႈၽူၼ်ႇ ၵႃႈၼႆႉ တိၵ်းတိၵ်းၵၼ်ၼႃႇ။ ၼႆႉၶႃႈ။ ၼၼ်ႉ ၵျၢမ်းလိၵ်ႈတႆးဝႃႈ ဢပျႅတ်ႈတြႃးၶႃႈ။ တႄႉၶႃႈ ၶဵၼ်ဝႃႈ တြႃးဢပျႅတ်ႈၼႆႉ မၼ်းလီထွမ်ႇ။ လွင်ႈထုၵ်ႇၵႂၢႆးမႃးပဵၼ်ၶတ်းႁူၶႃႈ၊ လွင်ႈၽိတ်းၼႆႉ ထုၵ်ႇႁူၶႃႈ။ ထၢင်ႇယိူင်းထႃႇဝရၽြႃးၼႆႉ လူဝ်ႇပဵၼ်ၽြႃးထႃႇဝရၶႃႈ ပီႈၼွင်ႉ။ ဝႃႈပဵၼ်တႆးတႄႉတႄႉၶႃႈၼႃႇ။ ထႃႇဝရၽြႃးၼႆႉ မၼ်းဝႃႈၼေႃႈ။ ဢူဝ်ႇၶေႇ တြႃးၵူၼ်းၵဝ်ႇ တင်းတြႃးဢပျႅတ်ႈၼႆႉ ၶဝ်ပဵၼ်ၽၼ်းထမိတ်ႉၵၼ်ၶႃႈ၊ ၶဝ်ပဵၼ်ဢူၺ်းလီၵၼ်ၶႃႈ။ တၢင်းတႂ်ႈၼႆႉ မၼ်းပဵၼ်မႁႃႇဢမ်းၼၢတ်ႈ တီႈသၼပ်ႉသၼုၼ် မိူင်းလဵၵ်ႉလဵၵ်ႉၼၼ်ႉၶႃႈ။ ၵေႃႈပဵပ်ႇထဵပ်ႈ တြႃးၵူၼ်းၵဝ်ႇၼႆႉ ပဵၼ်ၵူၼ်းၵဝ်ႇ တႅၵ်ႇသမိူၼ်ၵူၼ်းၵေႃႉ မိူင်းလဵၵ်ႉလဵၵ်ႉၼၼ်ႉၵေႃႈ ဢမ်ႇမီးႁႅင်း တေၶႂ်ႈတိုၵ်း လူဝ်ႇဢဝ်ႁႅင်းတီႈမိူင်းယႂ်ႇၼႆႉ ဢဝ်တီႈတၢင်းတႂ်ႈၼႆႉၶႃႈ။ ၵေႃႈလႆႈသၼပ်ႉသၼုၼ်ၶႃႈ။ ဢႃႇဝုတ်ႉမၼ်း ၶႂ်ႈလႆႈၵေႃႈ ပၼ်မူတ်းဢၢႆႈၼႆဝႃႈ။ ၼႆႉၶႃႈ တၢင်းတႂ်ႈၼႆႉၶႃႈ တြႃးဝိၺိၺ်ႇ တြႃးၸႂ်ဝိၺိၺ်ႇ တြႃး ဢၼ်ၼႆႉပဵၼ်ပိင်ႇၺၢပ်ႈတြႃးၶႃႈ။ ၼႂ်းၸႂ်ၵူၼ်းႁဝ်းၶႃႈၼႆႉ ၼႂ်းၸႂ်ၵူၼ်းၵူႈၵေႃႉၼႆႉ ၶႂ်ႈထွမ်ႇၵႂၢမ်းၽြႃးပဵၼ်ၸဝ်ႈ ၶႂ်ႈႁဵတ်းလီ သႃႇသၼႃႇၵေႃႈ ၶႂ်ႈႁဵတ်းလီၼေႃႈ။ ဢမ်ႇၸႂ်ႈဝႃႈ ပီႈၼွင်ႉၵူၼ်းၸဝ်ႈယေႇသုၶဝ် ၶႂ်ႈႁဵတ်းလီၼႆ ၵူႈၵေႃႉၶႂ်ႈႁဵတ်းလီၶႃႈၼႃႇ လူၺ်ႈတူဝ်ၵဝ်ႇ ၸႂ်ႈၶႃႈဢေႃႈ။ ၵွပ်ႈၼၼ် ဢၼ်ၼၼ်ႉပဵၼ်ပိင်ႇၺၢပ်ႈတြႃးၶႃႈ။ မိူဝ်ႈလႂ်ႁဝ်းလႆႈၶႂ်ႈႁဵတ်းလီလူၺ်ႈတူဝ်ၵဝ်ႇႁဝ်းၼႆႉ ၵျၢမ်းလိၵ်ႈဝႃႈၼႃႇ ၽူႈလႂ်ယႅင်ႉႁဵတ်းၶႃႈ။ ဢၼ်ၵူၼ်းၵဝ်ႇၼႆႉ ႁိမ်ႁဵတ်းၶႃႈ။ တႄႉမၼ်းႁိမ်ႁဵတ်းဢၼ်ႁဝ်း ပေႃးမၼ်းႁိမ်ႁဵတ်းဢၼ်ႁဝ်းၵမ်လင်းႁဵတ်းယူႇတႄႉလီဢေႃႈ။ မိူၼ်ၸိူင်ႉမႄႈၶႃႈလၢင်ႉဝၢၼ်ၼႆႉ ၶႃႈမႃးႁိမ်လၢင်ႉတႄႉ မႄႈၶႃႈၵေႃႈပေႃးၸႂ်ၼေႃႈ။ ၸႂ်ႈၼႄႇ မႄႈၶႃႈလၢင်ႉဝၢၼ်ၼႆႉ မႃးလႄႈသူႁဝ်းလၢင်ႉဝႆႉ ၼႆႉ မႄႈၶႃႈၵေႃႈ ၼုမ်ႇၵႅမ်ႇၶႃႈ ယဝ်ႉသွင်ႇဢႃႈၼႃႇ။ တႄႉၼႆႉ ဢမ်ႇၸႂ်ႈလူး ႁဝ်းတေႁဵတ်းလီ တေထွမ်ႇၵႂၢမ်းၽြႃးပဵၼ်ၸဝ်ႈၼႆႉ ၵူၼ်းၵေႃႈယႅင်ႉဢဝ် မၼ်းတေႁဵတ်းႁႂ်ႈႁဝ်းႁဵတ်း လွင်ႈဢၼ်ၽြႃးပဵၼ်ၸဝ်ႈဢမ်ႇထုၵ်ႇၸႂ်။ ပေႃးမၼ်းပဵၼ်ဢမ်းၼၢတ်ႈ မၼ်းပဵၼ်ၵူတ်းမၢႆ မၼ်းပဵၼ်မၢႆမီႈ မၼ်းပဵၼ်တြႃး။ ဢေႃႈ ပီႈၼွင်ႉတင်းလၢႆၶႃႈၼေႃႈ။ ဢူဝ်ႇၶေႇ ၼၼ်ႉလႄႈ ႁဝ်းမႃးထိုင်ၵၼ်ၼႆႉယဝ်ႉၶႃႈၼေႃႈ။ ပီႈၼွင်ႉတင်းလၢႆၶႃႈ ထၢမ်ဝႃႈ တြႃးၵူၼ်းမႂ်ႇၼႆႉ ပဵၼ်ဢၼ်လႂ်ၵူၺ်းၶႃႈ။ တၢင်းတႂ်ႈၼႆႉၵူၺ်းၶႃႈ တြႃးၵူၼ်းမႂ်ႇ ပဵၼ်ဢၼ်ၼၼ်ႉၵူၺ်းႁဝ်းလူဝ်ႇဢဝ်။ တၢင်းၼိူဝ်ၼႆႉ ယႃႇဢဝ်ၶႃႈ။ ယႃႇၽယၢမ်းပိုင်ႈဢဵၼ်ႁႅင်း ၼမ်ႉၵတ်ႉတၢင်းၶၼ် ၺၢၼ်ႇပိင်ႇၺႃႇ တူဝ်ၸဝ်ႈၵဝ်ႇ ထွမ်ႇၵႂၢမ်းၽြႃးပဵၼ်ၸဝ်ႈ ပေႃး ပေႃးပီႈၼွင်ႉႁဵတ်းမႃးၵေႃႈ ပေႃးမၼ်းၼႆႉ ယႃႇဢဝ်ထႅင်ႈဢႃႈ။ ဢဝ်တြႃးတၢင်းတႂ်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ်တြႃးတီႈႁဝ်းလူဝ်ႇ မိူင်းလႂ်ၵေႃႈယႃႇ ၶဝ်ၵေႃႈဢုပ်ႉပိူင်ႇၸွမ်း မၢႆမီႈမိူင်းၶဝ်ၵူၺ်းလူး ၼေႃႈ။ မိူင်းမၼ်းမႃး ဢႃႇၸၢၼ်ႇဝႃႈ ၽႅၼ်ႇလိၼ်ၽြႃးပဵၼ်ၸဝ်ႈ ၸမ်မႃးယဝ်ႉ ၶုၵ်းၸႂ်လႆႈမႆႈၸႂ်တႃႉ။ ႁဝ်းယူႇမိူင်းၽြႃးပဵၼ်ၸဝ်ႈ ႁဝ်းၵေႃႈတွင်ႈဢဝ်ၵူတ်းမၢႆၽြႃးပဵၼ်ၸဝ်ႈ။ ႁဵတ်းသင်ယူႇမိူင်းၽြႃးပဵၼ်ၸဝ်ႈ ႁဝ်းမႃးဢဝ်ၵူတ်းမၢႆၵဝ်ႇၵဝ်ႇမႃးၼႆႉ မႆႈႁိုဝ်လႆႈ ပီႈၼွင်ႉဢိူၺ်း၊ မၼ်းဝႃႈလႆႈလႃးလႃးၶႃႈ။ ပီႈၼွင်ႉတင်းလၢႆၶႃႈ၊ မီးမဵဝ်းၼိုင်ႈ တီႈၶႃႈၶုၵ်းၸႂ်လႆႈၶႃႈ။ ပေႃးပီႈၼွင်ႉလုၵ်ႉမိူင်းတႆးမႃးမိူင်းထႆးၼႆႉ ပေႃးၽႅဝ်ၶူဝ်မႄႈသၢႆၼၼ်ႉ ပိူၼ်ႈမႅင်ႇၵၼ်ၵူၼ်းလႂ်ၶိုင်ႈဢၼ်ၼၼ်ႉ။ ပေႃးပီႈၼွင်ႉမႃးၼႆႉ ပီႈၼွင်ႉမႃးၼႆႉ ၶဝ်တင်းထႆးၼႆႉ ၶႂ်ႈမႃးၼႆႉၵေႃႈမီးဝႃႈ ၸႃႉႁႃႉ။ ပီႈၼွင်ႉၶၢမ်ႈၶူင်းတီႈၵႂႃႇ တၢင်းမိူင်းမၢၼ်ႈၼႆႉ ငဝ်ႈမိူၼ်မၢၼ်ႈၸပ်းဝႃႈ ၵူတ်းမၢႆပဵၼ်ၸွမ်းၼေႃႈ။ ပေႃးၸိူင်ႉၼၼ် ၵူၼ်းၵေႃႉၼိုင်ႈ ဢွၵ်ႇၸၢၵ်ႇမိူင်းၼိုင်ႈ ၵႂႃႇယူႇမိူင်းၼိုင်ႈၼႆႉ မၼ်းပဵၼ်တၢင်းၵွင်ႈလင်တေႃႇမၢႆမီႈမိူင်းၶဝ်ဢႃႈ။ မီးမိူင်းၼိုင်ႈၶႃႈ ပီႈၼွင်ႉဢိူၺ်း၊ ၶဝ်ဢမ်ႇပၼ်ပရႃႉၸႃႇ ၶဝ်ဢမ်ႇပၼ်ၵူၼ်းၵိုၵ်းမိူင်းၶဝ် မီးသွင်သၼ်ၶျၢတ်ႈၶႃႈ။ ၶဝ်ႁႂ်ႈပရႃႉၸႃႇၶျူၼ်းၵူၼ်းမိူင်းၶဝ်ၼႆႉ လိူၵ်ႈဢဝ်၊ ပေႃးတေဢဝ်မိူင်းႁဝ်းၵေႃႈဢဝ်၊ ပေႃးသူဢမ်ႇၶႂ်ႈဢဝ်ၵေႃႈ ဢဝ်တၢင်ႇမိူင်းႁေ၊ သွင်ဢၼ်ၼႆႉ ႁဝ်းဢမ်ႇပၼ်ဝႃႈ။ လႄႈ ပရႃႉၸႃႇၶျူၼ်းၵူၼ်းမိူင်းၶဝ်ၼႆႉ လိူၵ်ႈဢဝ်ၶႃႈ။ ၵူႈပီ ၵူႈပီၶႃႈ၊ မိူဝ်ႈလဵဝ်ၵေႃႈ ယင်းလိူၵ်ႈ ပီၼႆႉၵေႃႈလိူၵ်ႈၶႃႈ၊ လိူၵ်ႈဢဝ်တၢင်းလႂ်ၶႃႈ၊ လိူၵ်ႈၸုၼ်ႉပႅတ်ႈ သၼ်ၶျၢတ်ႈမိူင်းၶဝ် ၵႂႃႇႁႃၸီးဝိတ်ႉတီႈလီၵႂႃႇ တၢင်ႇမိူင်း။ ၶဝ်ႈၸႂ်ၶႃႈၼေႃႈ။ ဢၼ်ၼႆႉပဵၼ်မိူင်းလႂ် ပေႃးၶႃႈလၢတ်ႈၵႂၢမ်း မၼ်းၶႂ်ႈၸိုဝ်ႈပဵၼ် ၸႃႉ မီးမၢင်မိူင်း ၶဝ်ၶဵမ်ႈငူတ်ႈၼႃႇ၊ ၶဝ်ပေႃးလႆႈၵၢင်ႇႁူဝ်ႉလဵၵ်းသႂ်ႇၾႆးၾႃႉ လုၵ်ႈသိုၵ်းပႂ်ႉဢႃႈ။ ၵူၼ်းၶႂ်ႈဢွၵ်ႇပိူဝ်ႈသင်လႃႇၼႆ မၢႆမီႈၵူၺ်းၶႃႈလူး။ မၼ်းၸႂ်ႈလွင်ႈၼႃႈတႃၶႃႈလူး၊ မၼ်းၸႂ်ႈလွင်ႈသၢႆလိူတ်ႈ မၼ်းၸႂ်ႈၶႃႈၼေႃႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ တူၺ်းလႄႈ ၶဝ်ၸိူဝ်းဢၼ်ပဵၼ်ၵူၼ်းၸဝ်ႈၶရိတ်ႈၼၼ်ႉ ဢဝ်ဢလူဝ်ႇၼိူဝ်ႉလိူတ်ႈၵူၼ်း ဢိၵ်ႇတင်းၸႂ်ၵိလေႇသႃႇၼၼ်ႉ တွၵ်ႇၸပ်းဝႆႉၵႃႈတီႈသဝ်မႆႉဝႃးမိုဝ်းဢေႃႈ။ ၶႃႈ ပီႈၼွင်ႉတင်းလၢႆၶႃႈ၊ ၶေႃႈၼႆႉတင်းၶေႃႈမိူဝ်ႈၵႆႈၼႆႉ ၶၢႆႉၶၢႆႉၵၼ် တႄႉဢမ်ႇၸႂ်ႈဢၼ်လဵဝ်ၵၼ်။ ၶေႃႈဢၼ်တၢင်းမိူဝ်ႈၵႆႈၼႆႉဝႃႈ လႆႈၶၢမ်ႈ၊ တႄႉဢၼ်ၼႆႉဝႃႈ ဢဝ်။ ဢမ်ႇၸႂ်ႈၽႂ်ဢဝ်ဢႃႈ ႁဝ်းၼႆႉဢဝ်။ ထႆးဝႃႈ ပဵၼ်ตอบสนองงานของพระเจ้า ที่พระเป็นเจ้าเฮ็ดเย้าတူဝ်လီငၢမ်း။ ၵူၼ်းၽြႃးပဵၼ်ၸဝ်ႈ ပဵၼ်ၵူၼ်းတီႈတွပ်ႇႁပ်ႉ ၵၢၼ်ငၢၼ်းၽြႃးပဵၼ်ၸဝ်ႈ။ ဝႃႈပဵၼ်ၵူၼ်းၽြႃးပဵၼ်ၸဝ်ႈလႄႈ ထဵင်ပႅတ်ႈၵၢၼ်ငၢၼ်းၽြႃးပဵၼ်ၸဝ်ႈၼႆႉ မၼ်းၵေႃႈပဵၼ်မဵဝ်းမၼ်းၵၼ်လႃႈလႃႈ။ ၼႆႉ ပီႈၼွင်ႉတူၺ်းတူၺ်း ၼႆႉ သွင်ၶေႃႈၼႆႉ တၢင်းၼိူဝ်ဝႃႈလႆႈၶၢမ်ႇ ဢၼ်ၼၼ်ႉၽြႃးပဵၼ်ၸဝ်ႈႁဵတ်း။ တၢင်းတႂ်ႈၼႆႉ ႁဝ်းႁဵတ်းၶႃႈ ပီႈၼွင်ႉဢိူၺ်း။ တၢင်းတႂ်ႈၼႆႉ ႁဝ်းႁဵတ်းၶႃႈ လႆႈၶၢမ်ႇတွၵ်ႇဝႆႉ။ ၸဝ်ႈယေႇသုတၢႆလႄႈ ႁဝ်းတၢႆၸွမ်း။ တႄႇမိူဝ်ႈလဵဝ်ၼႆႉ ႁဝ်းတွင်ႈၶုၵ်းၸႂ်လႄႈ တိုၼ်ႇမႃး၊ ႁဝ်းတွင်ႈတွၵ်ႇတူဝ်ၵဝ်ႇၼႆႉ ထုၵ်ႉထုၵ်ႉမိၼိတ်ႉ ၼေႃႈ။ ပေႃးမိၼိတ်ႉလႂ် ႁဝ်းဢမ်ႇတွၵ်ႇၼႆလႄႈ ၵႂႃႇဝႃႈ ၵႂႃႇတၢင်းဢၼ်ၵူၼ်းၵဝ်ႇၵမ်းလဵဝ်ဢႃႈ။ ပေႃးဝႃႈ ဢၢႆႈၼၼ်ႉ မၼ်းပႂ်ႉဝႆႉလူး၊ ယႃႇပၼ်ဢူဝ်းၵၢတ်ႇသႃႇတၢၼ်ႇၼႆလူး။ မၼ်းလႆႈဢဝ်ၶႂၢင်ႉပႄႉ ဢဝ်ပႄႉ ဢဝ်မုင်ႉ ဢဝ်မုင်ႉဢႃႈ ပီႈၼွင်ႉဢိူၺ်း။ ဢၢႆႈယွၵ်ႇၼႆႉၼႃႇ လႆႈၶႃႈတီႈၵူပၼ်လႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ ၼေႃႈ။ တူၺ်းလူး ပီႈၼွင်ႉၶႃႈ ၶႃႈသမ်ႉၶေႃႈၵူၺ်း။ ၼႆႉ ၵူၼ်းၽြႃးပဵၼ်ၸဝ်ႈ ၵူၼ်းသိုဝ်ႈတေႃႇႁဝ်းၼၼ်ႉၼႆၶႃႈဝႃႈ။ ဢမ်ႇၸႂ်ႈ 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 ၶေႃႈၼႆႉၶႃႈၼေႃႈ။ တူၺ်းလူး တူၺ်းတႃႉၼႆၶႃႈၼေႃႈ။ ဢေႃႈ ၶႃႈလိုမ်းပႅတ်ႈယဝ်ႉၼႆၼေႃႈ။ ၶႃႈ ဢူဝ်ႇၶေႇ ၶႃႈတေဢၢၼ်ႇပီႈၼွင်ႉထွမ်ႇၼႃႇ။ ၶႃႈလိုမ်းၶႃႈ။ တူၺ်းတႃႉၼႆၶႃႈဝႃႈ ဢၼ်ၼႆႉပဵၼ်ၵႂၢမ်း ပဵၼ်ၶႃႈပႄႇထႆးၶႃႈၼႃႇ။ ၼႂ်းႁေႇပရႄး ၶၼ်း 10 ၶေႃႈ 38 ပီႈၼွင်ႉပၼ်ထိုၵ်ႈဝႆႉၵေႃႈလႆႈ။ မၼ်းၸိုဝ်ႈၶႃႈ ၵေႃႉဢၼ်မႃႇၼႃႉယႂ်ႇၼၼ်ႉ ၼႂ်းၸႂ်ၶဝ်ဢမ်ႇသိုဝ်ႈယူဝ်းၶႃႈဝႃႈ။ တွင်းလီလီၶႃႈၼႃႇ။ ဢၼ်ၼႆႉပဵၼ်မဵတ်ႉၽၼ်းၵၼ်လႄႈၼႆ။ တူၺ်းလူးၼႆဝႃႈ ၼႂ်းထႆးဝႃႈ ดูเถิด ၼေႃႈ။ ၵေႃႉဢၼ်မႃႇၼႃႉယႂ်ႇၼၼ်ႉ ၼႂ်းၸႂ်ၶဝ်ဢမ်ႇသိုဝ်ႈယူဝ်း။ ၵူၺ်းၵႃႈ ၵေႃႉဢၼ်သိုဝ်ႈတေႃႇ မီးဢသၢၵ်ႈလိပ်းယူႇလူၺ်ႈၸႂ်သဵတ်ႈၸႃႇ ၼေႃႈ။ ၵေႃႉဢၼ်သိုဝ်ႈတေႃႇ မီးဢသၢၵ်ႈလိပ်းယူႇလူၺ်ႈၸႂ်သဵတ်ႈၸႃႇ။ ၶႃႈဢဝ်ၶိုင်ႈလဵဝ်ၵူၺ်း။ ပေႃးဝႃႈတီႈၶႃႈၶႂ်ႈၼႄၼ်ႉပဵၼ်ၶေႃႈၼႆႉ တၢင်းလင်ၼၼ်ႉဝႆႉႁေ ၼႃႇ။ ၵေႃႉဢၼ်သိုဝ်ႈတေႃႇ မီးဢသၢၵ်ႈလိပ်းယူႇလူၺ်ႈၸႂ်သဵတ်ႈၸႃႇ။ မိူဝ်ႈၵႆႈၶႃႈလၢတ်ႈလႆႈဝႃႈ ၽြႃးပဵၼ်ၸဝ်ႈယေႇသု ၶိုၼ်ႈလိပ်း ၵႂႃႇတၢင်းတၢႆ ၶိုၼ်ႈလိပ်း ႁႂ်ႈႁဝ်းပဵၼ်ၵူၼ်းသိုဝ်ႈတေႃႇ၊ ႁဝ်းၵေႃႈပဵၼ်ၵူၼ်းသိုဝ်ႈတေႃႇ။ ဢမ်ႇၸႂ်ႈႁဝ်းၸိၼ်းၸႃး၊ ဢမ်ႇၸႂ်ႈႁဝ်းၶႂ်ႈပဵၼ်၊ ဢမ်ႇၸႂ်ႈႁဝ်းဝူၼ်ႉ၊ ဢမ်ႇၸႂ်ႈႁဝ်းၾၼ်၊ တႄႉပဵၼ်သမ်ႇမႃႇတြႃး။ ပေႃးၸိူင်ႉၼႆ ၵျၢမ်းလိၵ်ႈဝႃႈ ၵေႃႉဢၼ်သိုဝ်ႈတေႃႇ မီးဢသၢၵ်ႈလိပ်းလူၺ်ႈၸႂ်သဵတ်ႈၸႃႇ ၼႃႇ။ ၼႂ်းတႆးႁဝ်းႁွင်ႉဝႃႈ လူၺ်ႈတၢင်းယုမ်ႇမၢတ်ႈ၊ တႄႉၼႂ်းထႆးႁွင်ႉဝႃႈ သၸ်ႉၸႃႇ၊ တွင်ႈမီးၵတိလႄႈ သဵတ်ႈၸႃႇ။ ၸႂ်ႈႁႃႉ ၼေႃႈ။ မႃးထႅင်ႈၶေႃႈၼိုင်ႈၶႃႈၼေႃႈ၊ ထႅင်ႈၶေႃႈၼိုင်ႈၶႃႈ။ ၵူၼ်းသိုဝ်ႈတေႃႇႁဝ်းၼၼ်ႉဝႃႈ ၽြႃးပဵၼ်ၸဝ်ႈလၢတ်ႈၼႃႇ၊ ၸဝ်ႈပဵၼ်ၵူၼ်းသိုဝ်ႈတေႃႇၽူႈလႂ်ၼႃႇ။ ၵူၼ်းသိုဝ်ႈတေႃႇႁဝ်းၼၼ်ႉ မီးဢသၢၵ်ႈလိပ်းယူႇလူၺ်ႈတၢင်းဢၼ်ယုမ်ႇမၢတ်ႈ။ ပေႃးၶဝ်ဝႆႈၶိုၼ်းတၢင်းလင် ႁဝ်းတေဢမ်ႇပဵင်းပေႃးၸႂ်ၶဝ်။ ၼႆႉ ၽြႃးပဵၼ်ၸဝ်ႈဝႃႈၼၼ်ၼႃႇ၊ ၵူၼ်းသိုဝ်ႈတေႃႇႁဝ်းၼၼ်ႉ မီးဢသၢၵ်ႈလိပ်းလူၺ်ႈတၢင်းယုမ်ႇမၢတ်ႈ၊ ပေႃးၶဝ်ဝႆႈၶိုၼ်းတၢင်းလင် ႁဝ်းတေဢမ်ႇပေႃးၸႂ်ၶဝ်။ พระเจ้าโกรธ พระเป็นเจ้า ၸႂ်မႆႈၶႆႈၸႃႉႁႃႉ။ ပေႃးႁဝ်းဝႆႈၶိုၼ်းတၢင်းလင် တၢင်းဢၼ်ႁဵတ်းၸွမ်းဢၼ်ၼိူဝ်ႉၼင် တၢင်းဢၼ်ဢမ်ႇပႅတ်ႈဢၼ်ၵဝ်ႇ ဢဝ်ဢၼ်မႂ်ႇၼႆႉ ႁဵတ်းႁႂ်ႈၽြႃးပဵၼ်ၸဝ်ႈ ၸႂ်မႆႈၶႆႈၸႃႉၼႃႇလူင်လၢင်။ တေႃႇၽႂ်လႃႇ လုၵ်ႈ ၼႂ်းထႃႇၼႃႉပဵၼ်လုၵ်ႈ။ พระคัมภีร์ว่า ႁဝ်းႁွင်ႉၽြႃးပဵၼ်ၸဝ်ႈပဵၼ်ဢပႃႉ ပွင်ႇဝႃႈဢူႈ ပွင်ႇဝႃႈပေႃႈ။ ဢိသရေးၶဝ် ဢမ်ႇမီးသိတ်ႉႁွင်ႉ၊ ၶဝ် မႄႈတႄႉ ၸိုဝ်ႈၽြႃးၸဝ်ႈ ၶဝ်ဢမ်ႇႁတ်းႁွင်ႉ။ တီႈဝႃႈ ၽြႃးပဵၼ်ၸဝ်ႈပဵၼ်ပေႃႈၶဝ်ၼၼ်ႉ တင်းၸၢတ်ႈ ဢမ်ႇၸႂ်ႈသုၼ်ႇတူဝ်။ တႄႉၶရိတ်ႉၼႆႉ ၵူၼ်းၶရိတ်ႉယၢၼ်ႇၼႆႉ သုၼ်ႇတူဝ် ၼေႃႈ ပီႈၼွင်ႉၼေႃႈ။ ဢူဝ်ႇၶေႇ ပီႈၼွင်ႉတင်းလၢႆၶႃႈ ၵႃႈတီႈၼႆႈဝႃႈ ၵူၼ်းသိုဝ်ႈတေႃႇ ပီႈၼွင်ႉၶႃႈ လူၺ်ႈတၢင်းယုမ်ႇမၢတ်ႈလႄႈ ႁဝ်းလႆႈပဵၼ်ၵူၼ်းသိုဝ်ႈတေႃႇ ၸွင်ႇၸႂ်ႈၶႃႈ။ ယွင်ႈၸႂ်ႈၶႃႈႁိုဝ်။ လႄႈ ၵူၼ်းသိုဝ်ႈတေႃႇၼႆႉၵေႃႈ ၶိုၼ်းတမ်းၼိူၼ်းၸီးဝိတ်ႉလူၺ်ႈတၢင်းယုမ်ႇမၢတ်ႈ ယွင်ႈၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဝႃႈ သလိၵ်ႈၼႆႉၵေႃႈ ၶႂ်ႈပႅတ်ႈၼႃႇ ဢႃႇၸၢၼ်ႇ ၶႃႈပႅတ်ႈဢမ်ႇလႆႈ။ ၵႂၢမ်းၶေႃႈၼႆႉ ၶႃႈပႆႇၶၼ်ယိၼ်းၼႃႇ။ မၼ်းပဵၼ်တၢင်း မၼ်းၸႂ်ႈပဵၼ်တၢင်းဢၼ်တမ်းၼိူၼ်းၸီးဝိတ်ႉလူၺ်ႈတၢင်းယုမ်ႇမၢတ်ႈၶႃႈလူးၼႄႇ။ မၼ်းၶိုၼ်းၵႂႃႇတမ်းၼိူၼ်းၸီးဝိတ်ႉလူၺ်ႈသႃႇသၼႃႇ။ ၸွင်ႇၸႂ်ႈ။ သႃႇသၼႃႇၼႆႉ သွၼ်ဝႃႈ ၶႂ်ႈႁဵတ်း ႁဵတ်းဢမ်ႇလႆႈလူး၊ မၼ်းပဵၼ်ဢႅၵ်ႇတီႈႁဝ်း မႅၵ်ႇႁပ်ႉဢမ်ႇလႆႈလူး။ ဢႃႇၸၢၼ်ႇ လဝ်ႈလႆႈၶႃႈ ပႅတ်ႇလႆႈလီၼႃႇ ဢႃႇၸၢၼ်ႇၼႆႉ တင်ႈတႄႇၸူးၽြႃးၸဝ်ႈ သလိၵ်ႈၼႆႉၵူၺ်း ၼႆႉ ၶၼ်ငိၼ်းဝႃႈ ၶၼ်ငိၼ်းၼႃႇ ၵေႃႈပဵၼ်လုၵ်ႈဢွၼ်ႇၼႃႇ ပၢပ်ႇပၼ်ၶဵင်ႇ မၼ်းယုမ်ႇမၼ်းၼႃႇၼႆႉ ဢဝ်ယုမ်ႇၶဝ် ဢႃႇၸၢၼ်ႇဝႃႈ ၼႆဝႃႈတူၺ်း ၶေႃႈၶူမ်ၼေႃႈ ပီႈၼွင်ႉတင်းလၢႆၶႃႈ ဢဝ်မႃးတူၺ်း ပေႃးႁဝ်းၶႃႈ ယုမ်ႇမၢတ်ႈလႆႈ ဝႆႉဝၢင်းၸႂ်ၽြႃးပဵၼ်ၸဝ်ႈၼေႃႈ လူၺ်ႈၵူတ်ႇမိူင်းၽြႃးပဵၼ်ၸဝ်ႈၼႆႉ ဢၼ်ၼႆႉတေပဵၼ်မႃးၼႂ်းၸီးဝိတ်ႉႁဝ်းၶဝ် ၼႆႉလႄႈ တီႈၽြႃးပဵၼ်ၸဝ်ႈယိမ်ႉ ၼေႃႈ။ ပီႈၽြႃး ယၢမ်ႈယုမ်ႉတေႃႇလုၵ်ႈ မိူၼ်လုၵ်ႈႁဵတ်းထုၵ်ႇၸႂ်ၼႃႇ။ ၶႃႈတေၼပ်ႉပွၵ်ႈဢမ်ႇထူၼ်ႈၼႃႇဝႃႈ။ ၼႆႉလႄႈ ပေႃးၶႂ်ႈၽြႃးပဵၼ်ၸဝ်ႈယုမ်ႉၼႃႇ တူၺ်းမၢၵ်ႇၼႆႉလႄႈ ၼေႃႈ။ ၼႆႉပဵၼ်မၢၵ်ႇၶႃႈၼေႃႈ။ ၶႃႈၽယႃးယၢမ်းႁဵတ်းတူၼ်ႈမႆႉ ယႃႇႁွႆႈမၢၵ်ႇပၼ်။ တႄႉဝႃႈၵေႃႈ ၼွၵ်ႈၼၼ်ႉလႄႈ သမႃႇၵျၢမ်းလိၵ်ႈဝႃႈၶႃႈ သုတ်းထၢႆႉၶႃႈ ပေႃးႁဝ်းဢသၢၵ်ႈလိပ်းလူၺ်ႈ ဝိၺိၺ်ႇၸဝ်ႈၵေႃႈ ၼႆၶႃႈဝႃႈ ႁႂ်ႈဢွၼ်ၵၼ်ၵမ်ၵျၢင်ႉၸွမ်း လူၺ်ႈဝိၺိၺ်ႇၸဝ်ႈတဝ်ႈႁဝ်းဝႃႈ။ တၢင်းထႆးၶဝ်တႄႉ ဢမ်ႇလႆႈဝႃႈၵမ်ၵျၢင်ႉ၊ တၢင်းထႆးၶဝ် ႁႂ်ႈႁဝ်းတမ်းၼိူၼ်တၢမ်းၽြႃးဝိၺ်ႇၺၢၼ်ႇပရိသုတ်ႉ ႁႂ်ႈႁဝ်းပႆယၢင်ႈၸွမ်း။ တႄႉဝႃႈ ပေႃးဝႃႈတၢင်းတႆးႁဝ်းၶႃႈၼႆႉ ၵမ်ၵျၢင်ႉၼႃႇ ၶႂ်ႈမိူၼ်ၵမ်ၵျၢင်ႉတြႃးၵေႃႈလူဝ်ႇလူဝ်ႇ မၼ်းဢမ်ႇၸႂ်ႈၶႃႈၼေႃႈ။ ဢူဝ်ႇၶေႇၶႃႈ ၶႃႈမူတ်းဝေးလႃးၶႃႈၼေႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ ဢၼ်တႄႉမၼ်း ယင်းမီးဝေးလႃးၼေႃႈ။ ဢိတ်းဢွၼ်ႇ ႁဝ်းႁွင်ႉၽဵင်းၸွမ်းၵၼ်ၼေႃႈ။ ၶႃႈမီးၽဵင်းသွင်ၽဵင်းၶႃႈ ပီႈၼွင်ႉဢိူၺ်း။ ဢဝ်ၽဵင်းၼႆႉၵေႃႈယဝ်ႉၶႃႈၼေႃႈ။ ဢၼ်တႄႉမၼ်း ၶႃႈဢဝ်ထႅင်ႈ 15 မိၼိတ်ႉၵေႃႈလႆႈ ပေႃးဝႃႈပီႈၼွင်ႉပၼ်ၶႃႈ ဝေးလႃးပူၼ်ႉၶႃႈ ပဵၼ်ၶိုင်ႈၸူဝ်ႈမူင်းၶႃႈၼေႃႈ။ ၶႂ်ႈလႆႈယွၼ်းႁႆႈၵီႇတႃႇၵူၺ်းၶႃႈ ပေႃးပိူၼ်ႈႁႆႈၼႆ ၶႃႈဢမ်ႇမေႃႁွင်ႉဢဝ်ဝႃႈ။ ၸွမ်းဝိၺိၺ်ႇၸဝ်ႈႁဝ်း။ ၸွမ်းဝိၺိၺ်ႇၸဝ်ႈႁဝ်း ၼႆႉၶႃႈ။ ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း၊ ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း။ ၵၼ်တေႃးၶႃႈ ၶႃႈဢမ်ႇၸႂ်ႈပဵၼ်ၼၵ်ႉႁွင်ႉၶႃႈ။ ၼႆႉ မဵဝ်းတီႈတူဝ်ဢဵင်း မီးသူးၵျေးၸူး ႁႂ်ႈၶႂ်ႈႁဵတ်းမႃးၼႆႉ ၶဝ်ပႆဢၢမ်းတူဝ်ၵဝ်ႇ မၢင်ပွၵ်ႈလႄႈ။ ဢၼ်ၶႃႈတႄႉ ၶႃႈပဵၼ်ၶူးလုၵ်ႈဢွၼ်ႇ 5 ပီယဝ်ႉၶႃႈ ႁေႃးတြႃးပၼ်လုၵ်ႈဢွၼ်ႇ ၵူႈဢႃးတိတ်ႉ ၵူႈဢႃးတိတ်ႉ 5 ပီယဝ်ႉ။ ႁဝ်းၶႃႈၵေႃႈ မီးၽဵင်းမႂ်ႇ ၵူႈဢႃးတိတ်ႉ ၵူႈဢႃးတိတ်ႉ။ ႁဝ်းၶႃႈဢမ်ႇတွၼ်ႉႁွင်ႉၽဵင်း သမ်ႉဢၼ်ၵဝ်ႇႁေပွၵ်ႈ ၼႂ်း 5 ပီၼႆႉ။ ၼႆႉ ဢၵျူဝ်းၶႃႈ တႄႉဝႃႈ ၶႃႈဢမ်ႇမီးၶူးၵျေးၸူး။ မၢင်ပွၵ်ႈၼႆႉ ၽြႃးပဵၼ်ၸဝ်ႈပၼ်ဢၼ်လဵဝ်ၵူၺ်း ႁဝ်းဢမ်ႇၶႂ်ႈဢဝ်သွင်ဢၼ်ၼၼ်ႉၼေႃႈ။ ၸွမ်းဝိၺိၺ်ႇၸဝ်ႈႁဝ်း ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ယႃႇၸွမ်းဢလူဝ်ႇၸဝ်ႈၵဝ်ႇ ၸွမ်းဝိၺိၺ်ႇၸဝ်ႈႁဝ်း ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ယႃႇၸွမ်းဢလူဝ်ႇၸဝ်ႈၵဝ်ႇ။ ယၢမ်ႈငိၼ်းယူႇၶႃႈၼႆႉ။ ၵမ်ၵျၢင်ႉၸွမ်းဝိၺိၺ်ႇ ဢဝ်သုင်သုင်ႁေၼေႃႈ။ ၸွမ်းဝိၺိၺ်ႇၸဝ်ႈ ႁူၶႃႈၼူၵ်ႉၶႃႈ။ ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း ယႃႇၸွမ်းဢလူဝ်ႇၸဝ်ႈၵဝ်ႇ ၵမ်ၵျၢင်ႉၸွမ်းဝိၺိၺ်ႇၸဝ်ႈႁဝ်း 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 ယႃႇၸွမ်းဢလူဝ်ႇၸဝ်ႈၵဝ်ႇ။ ပီႈၼွင်ႉ ယႃႇပႆၸႃႉမႆႈၶႂ်ႈၸႃႉၶႃႈ ဢဝ်သဵင်ၽဵင်း ၶႃႈပိူၼ်ႈဢၢႆပီႈၼွင်ႉလႃႈသူႇၼႃႇ။ ဢဝ်သဵင်ၽဵင်းၵၼ်ၼႃႇၶႃႈၼႆႉ။ ဢၼ်ၼႆႉ ဢႃႇၸၢၼ်ႇႁဝ်းႁွင်ႉဝႃႈၼေႃႈ၊ ၼႆႉၵေႃႈ ၸၢင်ႈယၢမ်ႈယိၼ်းၶႃႈ။ ပိၵ်ႉပၢင်ဝိၺိၺ်ႇလူင်မႃး ယူႇၼႃႈၸႂ်ႁဝ်းၵူႈၵေႃႉ ၵူၼ်းတေၵႂႃႇမႃးလူၺ်ႈၵၼ် ၵႂႃႇတီႈၸႂ်ၼၼ်ႉ ၵိၼ်ၸႂ်ၵူႈၵေႃႉမေႃဝႃႈ လွင်ႈမၢၼ်ႈၸဝ်ႈတႃႇသေတႃႉ ပိၵ်ႉပၢင်ဝိၺိၺ်ႇလူင်မႃး ပိၵ်ႉပၢင်ဝိၺိၺ်ႇ ပိၵ်ႉပၢင်ဝိၺိၺ်ႇလူင်မႃး ယူႇၼႃႈၸႂ်ႁဝ်းၵူႈၵေႃႉ ၵူၼ်းတေၵႂႃႇမႃးလူၺ်ႈၵၼ် သူးတွင်းၶႃႈၼေႃႈ။ ၵျေးၸူးၽြႃးပဵၼ်ၸဝ်ႈ ပေႃႈႁဝ်းၶႃႈ ယွင်ႈယေႃးၵျေးၸူးမဵတ်ႉတႃႇၽြႃးပဵၼ်ၸဝ်ႈ တီႈမီးဢူဝ်းၵၢတ်ႇ လႆႈႁပ်ႉၸႂ်ႉပေႃႈၽြႃးပဵၼ်ၸဝ်ႈ လႆႈႁပ်ႉၸႂ်ႉလုၵ်ႈလၢင်းၽြႃးပဵၼ်ၸဝ်ႈ ၼႂ်းထႃႇၼပဵၼ်ၵူၼ်းၵၢင် လႆႈမႅင်ႇပၼ်ၼုၵ်ႈၵပတ်ႉတေႃႇၽြႃးပဵၼ်ၸဝ်ႈ ႁဵတ်းတေႃႇၽြႃးပဵၼ်ၸဝ်ႈပၼ်တၢင်းလီ ႁႂ်ႈၼုၵ်ႈၵပတ်ႉတေႃႇမျၢတ်ႈၽြႃးပဵၼ်ၸဝ်ႈ ပဵၼ်မိတ်ႈၽၼ်းတြႃး ၼႂ်းၸူဝ်ႈဢသၢၵ်ႈႁဝ်းၶႃႈ တီႈတေလႆႈပဵၼ်ဢႃႁၢၼ်ၵၢၼ်ၵိၼ် ၽၢႆႇၸႂ်ဝိၺိၺ်ႇႁဝ်းၶႃႈ တေလႆႈမၼ်ႈၵိုမ်း လႆႈၶိုၼ်ႈယႂ်ႇမႂ်ႇသုင် ၼႂ်းတၢင်းဢၼ်ပႆယၢင်ႈၸွမ်း သဵၼ်ႈတၢင်းၽြႃးပဵၼ်ၸဝ်ႈ ၵႂႃႇဝၼ်းတႃႇတၢင်းၼႃႈသေၵမ်းၶႃႈ။ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶႃႈဢေႃႈ။ ဢႃႇမဵၼ်ႇ။ ၸဝ်ႈပၼ်တၢင်းလီၶႃႈ။ သဵင်ၶႃႈမၼ်းႁၢတ်ႇ။ ဢေႃႈၶႃႈ တၢင်းၵျေးၸူးၽြႃးပဵၼ်ၸဝ်ႈ ယွၼ်းသဵင်တူပ်းမိုဝ်းပၼ် ပုၼ်ႈတႃႇပေႃႈသြႃႇသူလိၼ်းႁဝ်းထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ ၵမ်းၼၼ်ႉ ၶိင်ႇၶၢဝ်းယၢမ်းၼႆႉ ႁဝ်းၶႃႈတေ လိုဝ်ႈႁိူဝ်ႉၵမ်းၼိုင်ႈၶႃႈၼေႃႈ၊ ႁဝ်းၶႃႈတေၵိၼ်ၵေႃႇၾီႇ ၶဝ်ႈမုၼ်းၶဝ်ႈပွင်းၸွမ်းၵၼ်တၢင်းၼွၵ်ႈ။ ၵမ်းၼၼ်ႉ ၵမ်းၼိုင်ႈ ႁဝ်းၶႃႈတေႁူပ်ႉထူပ်းၵၼ်ၶိုၼ်း မွၵ်ႈ 15 မိၼိတ်ႉၶႃႈၼေႃႈ။ ယွၼ်းသြႃႇမိၼ်းဢွင်ႇႁဝ်းၶႃႈ သူးတွင်းၶႃႈ။ ဢေႃႈ ဢေႃႈၶႃႈ။ ႁဝ်းတေသူးတွင်း ပုၼ်ႈတႃႇတၢင်းၵိၼ်တၢင်းၶူပ်းၵမ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢူဝ်း ႁႃႇလေႇလုယႃႇ တၢင်းၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ႁဝ်းလႆႈထွမ်ႇလႆႈငိၼ်းလႄႈ ပုၼ်ႈတႃႇၽဵင်းၵႂၢမ်းယွင်ႈယေႃး ဢၼ်ႁဝ်းၶႃႈလႆႈႁဵတ်း ၼႂ်းၵၢင်ၼႂ်ၼႆႉ ၽြႃးပဵၼ်ၸဝ်ႈတီႈၶႃႈ ယၢမ်းမိူဝ်ႈလဵဝ် ႁဝ်းၶႃႈတေလိုဝ်ႈႁိူဝ်ႉသေလႄႈ တေၵိၼ်တၢင်းၵိၼ် ပုၼ်ႈတႃႇတူဝ်ၵႃႇယၶၼ်ႇထႃႇႁဝ်းၶႃႈတီႈၶႃႈဢေႃႈ။ ၽြႃးပဵၼ်ၸဝ်ႈ ပၼ်ဢဵၼ်ပၼ်ႁႅင်းဢၼ်မႂ်ႇ ပုၼ်ႈတႃႇႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းၶႃႈ။ ပုၼ်ႈတႃႇႁဝ်းတေလႆႈႁဵတ်းၵၢၼ် ပုၼ်ႈတႃႇႁဝ်းတေလႆႈႁပ်ႉၸႂ်ႉၽြႃးပဵၼ်ၸဝ်ႈၵႂႃႇၼၼ်ႉ ၸဝ်ႈၶႃႈ ပၼ်ဢဵၼ်ပၼ်ႁႅင်းဢၼ်မႂ်ႇတီႈႁဝ်းၶႃႈသေၵမ်းၶႃႈဢေႃႈ။ ႁဝ်းၶႃႈဢိင်ပိုင်ႈၸဝ်ႈယေႇသုၶရိတ်ႉ လဵဝ်ပႃးလဵဝ်သေလႄႈ သူးတွင်းသၵၢပ်ႈၵိၼ်ၶူပ်းတီႈၶႃႈဢေႃႈ။ ဢႃႇမဵၼ်ႇ။ မႂ်ႇသုင်ၶႃႈ ပီႈၼွင်ႉ ပီႈၼွင်ႉတီႈလိုဝ်ႈႁိူဝ်ႉၶႃႈၼေႃႈ ယွၼ်းယူႇၼိူဝ်ၼႆႉ ဢၶိင်ႇတေႃႈလဵဝ်ၼႆႉဢေႃႈ ပိူၼ်ႈဢမ်ႇၸမ်ပဵၼ်ၼႆ ဢမ်ႇၶႂ်ႈႁႂ်ႈလူင်းၵႂႃႇၵႃႈတႂ်ႈၶႃႈၼေႃႈ။ ၼေႃႈ ၵမ်းၶႃႈတေလၢတ်ႈပၼ်လၢႆးလဢဵတ်ႇ ႁိုဝ်ဝႃႈ ဢၼ်ယွႆႈဢၼ်ယႅမ်ႉမၼ်း ၵူၺ်းၵႃႈ ယွၼ်းယူႇတီႈၼႆႈၶႃႈၼေႃႈ ယဝ်ႉၵေႃႈ ၶဝ်ႈမႃးတီႈၼႆႈ တေဢမ်ႇပႆႇလူင်းၵႂႃႇၵႃႈတီႈတႂ်ႈၶႃႈဢေႃႈ။ ႁႃႉ ဢေႃႈ ၸဝ်ႈႁူင်းႁႅမ်းပိူၼ်ႈၸႅင်ႈၶိုၼ်ႈမႃးဢေႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ လႆႈဝႂ်ဢၼ်ၼႆႉၶႃႈၼေႃႈ ယွၼ်းတႅမ်ႈပၼ် ပီႈၼွင်ႉႁဝ်းႁၼ်လီၸိူင်ႉႁိုဝ် ပီႈ ပီႈၼွင်ႉႁဝ်းၶႃႈ လႆႈႁပ်ႉၽွၼ်းလီသင်ၼႆ ႁဝ်းၶႃႈၶႂ်ႈလႆႈၶႃႈၼေႃႈ။ ပီမႃးပီၼႃႈၼႆ ႁဝ်းၶႃႈတေလႆႈမႄးၸိူင်ႉၼင်ႇႁိုဝ်ၼႆၵေႃႈ ႁဝ်းၶႃႈတေလႆႈမႄးၶႃႈၼေႃႈ။ ယွၼ်းတႅမ်ႈပၼ်ႁဝ်းၶႃႈၶႃႈ။ ယိၼ်းၸူမ်းၼမ်ၼမ်ဢေႃႈ။ ၽြႃးပဵၼ်ၸဝ်ႈပၼ်တၢင်းလီၶႃႈ။